ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵၢၼ်ႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ်ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵၢၼ်ႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၼင်ႈဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတၼႆႉၼႆ လပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ဝႃႈၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတ တေႃႈၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလု ပွင်းၵိူတ်ႇဝႅပ်ႈတၢႆၼႆ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆႉ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ။ ဢဝ်တင်ႈတႄႇၸႄႈႁူဝ်တေႃႇပၢႆတိၼ်ၼၼ်ႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်းမီးႁဝ်း တီႈဝႃႈဢၼ်ႁဝ်းဢုပ်ႉပိူင်ႇၽွင်းငမ်းၸီႉသင်လႆႈၼၼ်ႉ တွင်ႈလူမ်းထူၺ်ႈၸႂ်ၶဝ်ႈဢွၵ်ႇ ၶဝ်ႈယဝ်ႉယႃႇပေဢွၵ်ႇ ဢမ်ႇဝႃႈလႆႈ၊ ဢွၵ်ႇယဝ်ႉယႃႇပေၶဝ်ႈ ဢမ်ႇဝႃႈလႆႈ။ ပေႃးၶဝ်ႈယဝ်ႉၼႆ မၼ်းဢမ်ႇဢွၵ်ႇၶိုၼ်းၵေႃႈတၢႆ၊ ပေႃးဢွၵ်ႇယဝ်ႉၼႆ ဢမ်ႇၶဝ်ႈၶိုၼ်းၵေႃႈတၢႆ၊ ပွင်းယဝ်ႉဢမ်ႇဝႅပ်ႈၵေႃႈတၢႆ၊ ဝႅပ်ႈယဝ်ႉဢမ်ႇပွင်းၶိုၼ်းၵေႃႈတၢႆ၊ ပေႃးတၢႆယဝ်ႉၵေႃႈၵိူတ်ႇ။ ဢၼ်ၼႆႉမၼ်းမွၵ်ႇၼႄလွင်ႈတၢင်းတီႈဝႃႈ တင်ႈတႄႇၸႄႈႁူဝ်တေႃႇပၢႆတိၼ်ၼႆႉ ဢမ်ႇၸႂ်ႈၶွင်ႁဝ်းၼႃႇၼႆ မၼ်းပဵၼ်ဢၼတ်ႉတ။ ယူႇယူႇ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႅမ်ႇဢမ်ႇလီ ဝူၼ်ႉတၢင်းလင်ပွင်တၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင် ၵေႃႈႁႂ်ႈႁဝ်းႁူႉႁၼ်တၢင်းၸွမ်းၸႂ်တီႈမၼ်းပဵၼ်ယူႇ။ ၵၢၼ်ဝိပသ်သၼႃႇၼႆႉ တေလႆႈႁူႉႁၼ်တၼ်းၸွမ်း တီႈမၼ်းပဵၼ်ယူႇ ယဝ်ႉၵေႃႈ ဢဝ်ၺၢၼ်ႇပိင်ႇၺႃႇ ဝူၼ်ႉထတ်းသၢင်ၸွမ်း ႁၼ်ၸွမ်း ယဝ်ႉၵေႃႈ ဝူၼ်ႉထတ်းသၢင်ၸွမ်း ၼႆႉႁွင်ႉဝႃႈ ပဵၼ်ဝိပသ်သၼႃႇ။ ႁဝ်းတေၵႂႃႇႁႄႉႁပ်ႉတပ်ႉလႄႈ ႁိုင်ၵိုတ်းပႅတ်ႈၼၼ်ႉ မၼ်းဢမ်ႇလႆႈ၊ မၼ်းပဵၼ်ထုင်းသၢမ်မၼ်းၼႃႇ၊ မၼ်းတိုၵ်ႉတေဝူၼ်ႉယူႇတိၵ်းတိၵ်းၼၼ်ႉၼႃႇ။ ၵူၺ်းၵႃႈ မၢင်ၸိူဝ်းမၢင်လွင်ႈတႄႉၼႆၵေႃႈ မၼ်းဝူၼ်ႉယဝ်ႉ မၼ်းဢမ်ႇမီးဢၵျူဝ်းသင်ၼႆၵေႃႈ မၼ်းၵေႃႈဢမ်ႇလီဝူၼ်ႉၼၼ်ႉ ၵူၺ်းၼင်ႇၵဝ်ႇ။ ဝူၼ်ႉဢၼ်လႂ်လႄႈ ႁႂ်ႈမၼ်းမီးဢၵျူဝ်း မီးၽွၼ်းလီ ဢၼ်ၼၼ်ႉလီဝူၼ်ႉၼႆ ၵူၺ်းၼင်ႇၵဝ်ႇ။ လွင်ႈတီႈမၼ်းဢမ်ႇမီးဢၵျူဝ်းၽွၼ်းလီသင်ၼႆၵေႃႈ ဝူၼ်ႉၵႂႃႇၵေႃႈ သေၶိင်ႇသေၶၢဝ်းသေယၢမ်း လွၵ်ႇလွၵ်ႇလၢႆလၢႆ။ လွင်ႈတၢင်းဢၼ်ႁဝ်းဢမ်ႇဢဝ်ၺၢၼ်ႇပိင်ႇၺႃႇႁဝ်းထတ်းသၢင်ၼႆႉ မၼ်းပဵၼ်လွင်ႈတၢင်းႁၼ်ၽိတ်းဝူၼ်ႉၽိတ်း ပဵၼ်မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ ႁဵတ်းၵၢၼ်ယူႇတင်းဝၼ်းတင်းၶိုၼ်း ႁဵတ်းၵၢၼ်ယူႇၵူႈၶိင်ႇၵူႈၶၢဝ်းယၢမ်း။ ပေႃးပွႆႇမၼ်းႁဵတ်းၵၢၼ်ယူႇၸိူင်ႉၼၼ်တိၵ်းတိၵ်းၼႆ ဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈ လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼႆလႄႈ ၵိုၵ်း ၵႅမ်ၸွမ်းၼႆၼႆႉ မၼ်းဝူၼ်ႉမီးမိူဝ်ႈယဝ်ႉ မိူဝ်ႈသုတ်းမိူဝ်ႈတိူဝ်ႉ ႁဵတ်းပွၵ်ႈ ပူၼ်ႉၶွပ်ႇပူၼ်ႉလႅၼ် မီးမိူဝ်ႈယဝ်ႉ မိူဝ်ႈသုတ်း ႁဵတ်းပွၵ်ႈဢႃႈ။ ၵွပ်ႈၼၼ်လႄႈ ႁႂ်ႈႁူႉႁၼ်တၼ်းၸွမ်းၸႂ်တီႈမၼ်းပဵၼ်ယူႇ။ ၶိင်ႇထုင်းၶွင်ၸႂ်ဢၼ်ဝႃႈၼၼ်ႉ မၼ်းဝူၼ်ႉတၢင်းလင်တိၵ်းတိၵ်းဢႃႈ။ ဝူၼ်ႉလွင်ႈတႂ်ႈလွင်ႈၼိူဝ် ဝူၼ်ႉၵူၼ်းၵေႃႉၼႆႉၵူၼ်းၵေႃႉၼႃႈ ဝူၼ်ႉလွင်ႈၵူၼ်းႁိူၼ်းၼႆႉႁိူၼ်းၼႃႈ ဝူၼ်ႉၵေႃႉၵူၼ်း လွင်ႈၵူၼ်းဝၢၼ်ႈၼႆႉဝၢၼ်ႈၼႃႈ ဝူၼ်ႉလွင်ႈၵူၼ်းမိူင်းၼႆႉမိူင်းၼႃႈၼႆႉ မီးမိူဝ်ႈယဝ်ႉ မိူဝ်ႈသုတ်းမိူဝ်ႈသဵင်ႈ ႁဵတ်းပွၵ်ႈ။ ၵူၺ်းၵႃႈ ဝူၼ်ႉၵေႃႈ ၵႃႈလႆႈဝႃႈ ဝူၼ်ႉၸိူင်ႉၼၼ်ၵူၺ်းၼင်ႇၵဝ်ႇ။ ဝူၼ်ႉတၢင်းလင်ပူၼ်ႉမႃးၼၼ်ႉၼႆႉ ၸိူဝ်းတီႈမၼ်းသုတ်းသဵင်ႈၵႂႃႇယဝ်ႉ ဢမ်ႇမီးဢၵျူဝ်းၽွၼ်းလီသင် ပုၼ်ႈတႃႇႁဝ်း။ ဝူၼ်ႉမႃးမိူဝ်ႈလႂ်ၵေႃႈ ႁူႉဝႃႈမၼ်းပဵၼ်တုၵ်ႉၶ မိူဝ်ႈၼၼ်ႉၵူၺ်း၊ ဢမ်ႇမီးၽွၼ်းလီသင်။ ၸင်ႇဝႃႈ ဢေႃႈ တီႈဢၼ်မၼ်းဝူၼ်ႉယူႇတၢင်းလင်ပူၼ်ႉမႃးၼၼ်ႉ မၼ်းမိူၼ်ၼင်ႇၵူၼ်းတၢႆ၊ ဢမ်ႇမီးၽွၼ်းလီသင်။ ဢမ်ႇပိူင်ႈမိူၼ်ၼင်ႇၵူၼ်းတၢႆ မၼ်းဢမ်ႇဢဝ်ၶိုၼ်းလႆႈယဝ်ႉၼႃႇ။ တီႈပူၼ်ႉမႃးၼႆႉ မၼ်းသုတ်းသဵင်ႈယဝ်ႉၼေႃႈ။ တၢင်းၼႃႈတီႈဢၼ်ယင်းဢမ်ႇပႆႇထိုင်ၼၼ်ႉၼႆႉ ဝူၼ်ႉၵႂႃႇၼႆၵေႃႈ ၶိင်ႇထုင်းၶွင်ၸႂ်ၼႆႉ မၼ်းတိုၼ်းပိဝ်တိၵ်းတိၵ်းၵၼ်ၼႃႇ။ ပေႃးမိူဝ်ႈမၼ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶၼႆႉ မၼ်းတိုၼ်းပိဝ်တိၵ်းတိၵ်းဢႃႈ။ ၵွပ်ႈၼၼ် တႅၼ်းႁဝ်းမႃး ၼင်ႈၽႃႇဝၼႃႇ ၼင်ႈၵမ်ႇမ ၼင်ႈသမႃႇထိ ဢၼ်ဝႃႈၼၼ်ႉ ၵွပ်ႈပိူဝ်ႈ ၼင်ႇႁိုဝ်လႄႈ ၸဵပ်းမၼ်းတေၵိူတ်ႇဝႆး ၼင်ႇႁိုဝ်လႄႈ တုၵ်ႉၶတေၵိူတ်ႇဝႆး။ ပေႃးၸဵပ်းၵိူတ်ႇဝႆး တုၵ်ႉၶၵိူတ်ႇဝႆးၼႆ ၸႂ်ႁဝ်းၵေႃႈ မၼ်းပိဝ်ဢႃႈ။ ၵွပ်ႈပိူဝ်ႈမၼ်းမႃးယူႇတီႈၸဵပ်းၼႆႉ ပေႃးမၼ်းႁၼ်ၸဵပ်းၼႆၼႆႉ ၸႂ်ၼႆႉမၼ်းပိဝ်ၼႃႇ။ ပေႃးပဵၼ်ၼၼ်ၼႆႉ မၼ်းထိင်းယၢပ်ႇ တႃႇတေတတ်းမၼ်းၵေႃႈယၢပ်ႇ မၼ်းတတ်းၶၢတ်ႇလႆႈ။ ဝေးလႃးမိူဝ်ႈမၼ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ တေႃႈၵေႃႈ ႁႂ်ႈႁူႉႁၼ်တၼ်းၸွမ်းၸႂ် ၼမ်ၵိူဝ်လီၶႃႈၼၼ်ႉ ႁၼ်ၼမ်ၵိူဝ်လီၶႃႈၼၼ်ႉ ဝူၼ်ႉၼမ်ၵိူဝ်လီၶႃႈၼၼ်ႉ ယႃႇပေၵူဝ်မၼ်းၵႄႇ ၼမ်ၵိူဝ်ၵေႃႈၶႅၼ်းလီဢႃႈ။ ၸင်ႇဝႃႈ တီႈမၼ်းဝူၼ်ႉလွင်ႈတၢင်းၼႃႈၼၼ်ႉ မၼ်းမိူၼ်ၼင်ႇၵူၼ်းၼွၼ်းလပ်းၼႆႉ ဢမ်ႇႁူႉဝႃႈတေပဵၼ်ႁိုဝ် မိူဝ်ႈၽုၵ်ႈမိူဝ်ႈဝႃး မိူဝ်ႈႁိုဝ် ဝူင်ႈၼႃႈ လိူၼ်ၼႃႈ ပီၼႃႈ တေပဵၼ်ႁိုဝ် ဢမ်ႇႁူႉဢမ်ႇလၢမ်းလႆႈ။ ဝူၼ်ႉၵေႃႈ လႃႈလီႈဝူၼ်ႉၵႂႃႇၸိူင်ႉၼၼ် မိူၼ်ၼင်ႇၵူၼ်းၼွၼ်းလပ်းၼၼ်ႉၵူၺ်းၼင်ႇၵဝ်ႇ။ ထိုင်တီႈမိုၼ်းတႃမႃးၵေႃႈ ဢမ်ႇမီးသင်။ ၵမ်းၼႆႉ ယူႇၼိမ်တႄႉတႄႉ ယဵၼ်ယဵၼ်ယူႇ သမ်ႉဢမ်ႇဝူၼ်ႉသင်လႃးလႃးၼႆႉ မိူၼ်ၼင်ႇၵူၼ်းတႃမွတ်ႇ ၶဝ်ဝႃႈမၼ်းၼင်ႈႁႃ သမ်ႉဢမ်ႇႁၼ်သင်ၵေႃႈ တီႈဢၼ်မၼ်းၽူင်ႉပိဝ် ၵႃႈဝႃႈၵႃႈပဵၼ်ၼႆႉ ယွၼ်ႉပိူဝ်ႈသင်ၼႆ ဢီႈသင်ပေႃးပဵၼ်တၢၼ်ႇၼႆႉတၢၼ်ႇလိူဝ်ၼႆ ပေႃးဢမ်ႇထိင်းလႆႈလႃးလႃးၼႆ ယွၼ်ႉပိူဝ်ႈသင်လႃႇၼႆ တီႈတႄႉၵေႃႈ မၼ်းၵႂႃႇသုတ်းတီႈဢၼ်ဝႃႈ ယွၼ်ႉပိူဝ်ႈသင်ၼၼ်ႉၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈသင်လႆႈပဵၼ်လႆႈ ၵွပ်ႈပိူဝ်ႈသင်သမ်ႉဢမ်ႇထိင်းလႆႈၼႆ ပေႃးႁဝ်းဢမ်ႇမီးၶေႃႈထၢမ်ဢၼ်ၼႆႉၼႆ ႁဝ်းၵေႃႈဝူၼ်ႉၵႂႃႇ ဢမ်ႇမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိူဝ်ႉလႄႈပွၵ်ႈဢႃႈ။ ၶဝ်ႈထိူၼ်ႇ ၶဝ်ႈပႃႇ ၶဝ်ႈထမ်ႈၵႂႃႇတိၵ်းတိၵ်းဢႃႈ၊ ၶဝ်ႈဢၼ်လပ်းသိင်ႇၵႂႃႇတိၵ်းတိၵ်းဢႃႈ။ ပေႃးမၼ်းဢမ်ႇမီးၶေႃႈထၢမ်ဝႃႈ ယွၼ်ႉပိူဝ်ႈသင်လႄႈပဵၼ်ၼႆ ပေႃးမၼ်းဢမ်ႇမီးၶေႃႈထၢမ်ၸိူင်ႉၼၼ် ပေႃးဝႃႈမၼ်းမီးၶေႃႈထၢမ်ၼႆ ယွၼ်ႉပိူဝ်ႈဝႃႈ ၸႂ်တီႈဢၼ်မိူဝ်းႁၼ်ယူႇမိူဝ်ႈလဵဝ်ၼႆႉၼႆၵေႃႈ မၼ်းဢမ်ႇၸႂ်ႈၶွင်မိူဝ်းၼၼ်ႉၼႃႇ၊ ဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ၊ ဢမ်ႇထိင်းလႆႈၼၼ်ႉၼႃႇ။ ပေႃးမၼ်းပဵၼ်ၶွင်ႁဝ်းတႄႉၼႆ ႁဝ်းလူဝ်ႇထိင်းလႆႈလူး။ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်းဝႆႉသေႇသေႇဝႃႈ ပဵၼ်တူဝ်ႁဝ်းၸႂ်ႁဝ်းၼႃႇ၊ ၼႆႉပဵၼ်လွင်ႈတၢင်းယုမ်ႇႁဝ်းၼႆႉ။ ပေႃးမၼ်းပဵၼ်ႁဝ်းတႄႉၼႆ ယႃႇပေႁႂ်ႈမၼ်းဝူၼ်ႉ လွင်ႈဢၼ်ဢမ်ႇလီ လွင်ႈတီႈႁဵတ်းႁႂ်ႈၸႂ်ၵဝ်ႇသဝ်ႈဝႃးမွင်ၼႆႉ ယႃႇပေၵႂႃႇဝူၼ်ႉမၼ်း။ ၶိုဝ်းမၼ်းပဵၼ်လွင်ႈလီသေႇသေႇၵူၺ်း ဢမ်ႇထိင်းလႆႈလူး ႁဵတ်းၸိူင်ႉၼၼ်ၵေႃႈ။ ၵွပ်ႈပိူဝ်ႈၼၼ်ၼႆႉ မၼ်းတိုၼ်းမွၵ်ႇၼႄလွင်ႈတၢင်းလီဝႃႈ ၸႂ်ၼၼ်ႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼႆႉ မၼ်းပဵၼ်ဢၼတ်ႉတ။ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ လီလူႇလူႇ ႁၢႆႉလူႇလူႇ။ ၾိင်ႈထုင်းၶွင်လူၵ်ႈလေႃးၵၼၼ်ႉ ဢၼ်ပျေႃႇမူၼ်ႈသိူဝ်းသႃႇၸႂ် ၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉ ၵေႃႉလႂ်ၵေႃႈၸိူၵ်ႈ ၶႂ်ႈထူပ်း ၶႂ်ႈႁႃ ၶႂ်ႈလႆႈ သွၵ်ႈႁႃၵူႈၽၢႆႇၵူႈပၢႆး ၼင်ႇႁိုဝ်တေလႆႈဢၼ်ပျေႃႇမူၼ်ႈသိူဝ်းၼႆႉ။ ဢၼ်တုၵ်ႉၶၼႆႉ ဢီႈလီဢွၼ်ႇၼိုင်ႈၵူၺ်းၵေႃႈ ဢမ်ႇၶႂ်ႈထူပ်း ဢမ်ႇၶႂ်ႈၺႃး ဢမ်ႇၶႂ်ႈၸမ်။ ဢၼ်ၼႆႉမၼ်းပဵၼ်ၾိင်ႈထုင်းၶွင်လူၵ်ႈလေႃးၵၼၼ်ႉ။ ထၢင်ႇဝႃႈႁႃဢၼ်ပျေႃႇမူၼ်ႈသိူဝ်းလႆႈ ထၢင်ႇဝႃႈပၢႆႈတုၵ်ႉၶလႆႈ ၵူၼ်းႁဝ်းၼႂ်းလူၵ်ႈလေႃးၵၼႆႉ ၵေႃႈလႄႈ ပေႃးဢၼ်တုၵ်ႉၶယႃႇပိုတ်ႇၶၢၼ်ၸႂ် တီႈမၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃးၼႆႉ သမ်ႉၵူဝ် ဢမ်ႇၶႂ်ႈထူပ်း ဢမ်ႇၶႂ်ႈၺႃး ႁႃလွၵ်းလၢႆးၵူႈၸိူဝ်ႉၵူႈလွင်ႈ ၼင်ႇႁိုဝ်လႄႈ တေပၢႆႈမၼ်းပူၼ်ႉၼႆႉ။ ပိူဝ်ႈၵႃႈလၢႆးတီႈဢၼ်လေႃးၵပိူၼ်ႈႁဵတ်းၼၼ်ႉ မၼ်းၵႂႃႇလပ်းတီႈၽူၼ်ဢၵျူဝ်းတိၵ်းတိၵ်းၼၼ်ႉၼႃႇ၊ မၼ်းလပ်းတီႈႁဵတ်ႇႁၢၵ်ႈငဝ်ႈၸွမ်းမၼ်းၼႃႇ။ ၵွပ်ႈပိူဝ်ႈၼၼ်လႄႈ ပၢႆႈၵႃႈႁိုဝ် ႁႃၵႃႈႁိုဝ် ပူၼ်ႉၵႃႈႁိုဝ် လႅၼ်ႈၵႃႈႁိုဝ်ၵေႃႈ ဢမ်ႇပူၼ်ႉၼႆပွၵ်ႈ မိူၼ်ငဝ်းလႅၼ်ႈၸွမ်းၵူၼ်ႈဝႆႉသေႇသေႇ။ ၵွပ်ႈပိူဝ်ႈ ဢမ်ႇႁႃၺႃးတီႈႁဵတ်ႇႁၢၵ်ႈငဝ်ႈမၼ်းၼႃႇ၊ ၵုမ်ႇၵႂႃႇၺႃးၽူၼ်ဢၵျူဝ်းမၼ်းတိၵ်းတိၵ်းၵူၺ်းၼႃႇ။ ၼႆႉ ၾိင်ႈထုင်းၶွင်လူၵ်ႈလေႃးၵၼႆႉ လႆလွင်ႈၸွမ်းၼမ်ႉ တူၼ်ႈႁဵတ်ႇႁၢၵ်ႈငဝ်ႈဢၵျွင်းမၼ်း ၼင်ႇႁိုဝ်တေလႆႈမႃး ပဵၼ်ဢၼ်သုၶတီႈ ပဵၼ်သၼ်တိသုၶတႄႉ ၼင်ႇႁိုဝ်တေလႆႈမႃးပဵၼ်ၼိၸ်ႉၸ ၼင်ႇႁိုဝ်တေလႆႈမႃးပဵၼ်ဢမတတတႄႉၼႆႉ ၵူၼ်းၼႂ်းလူၵ်ႈလေႃးၵၼႆႉ မၼ်းဢမ်ႇဝူၼ်ႉလွင်ႈၼၼ်ႉ။ မၼ်းဝူၼ်ႉမိူဝ်ႈလႂ်မိူဝ်ႈၼၼ်ႉ ဝူၼ်ႉတႃႇလႂ်တႃႇၼၼ်ႉ ဝူၼ်ႉဝၼ်းလႂ်ဝၼ်းၼၼ်ႉ ဝူၼ်ႉၸၢတ်ႈလႂ်ၸၢတ်ႈၼၼ်ႉၵူၺ်း။ မၼ်းဢမ်ႇယုမ်ႇ ၸၢတ်ႈလင်ၸၢတ်ႈၼႃႈ မီးဢၼ်ဝႃႈၼၼ်ႉ ၵမ်ႈၼမ်ၼႆႉ ၵူၼ်းၼႂ်းလေႃးၵၼႆႉ မၼ်းဢမ်ႇယုမ်ႇ။ ၵွပ်ႈပိူဝ်ႈမၼ်းဢမ်ႇယုမ်ႇၼႆ မၼ်းႁဵတ်းၵႂႃႇၵႃႈဝႃႈၵႃႈပဵၼ်ၼၼ်ႉၼႃႇ။ ၵိူတ်ႇမႃးၼႂ်းၽဝၸၢတ်ႈၵူၼ်းယဝ်ႉၼႆၵေႃႈ ဢၼ်လႂ်ထုၵ်ႇတီႈႁဵတ်းၵေႃႈ လူဝ်ႇႁဵတ်းတိၵ်းတိၵ်း၊ ဢၼ်လႂ်ထုၵ်ႇတီႈႁႃ လူဝ်ႇႁႃတိၵ်းတိၵ်း။ လီပိူၼ်ႈႁၢႆႉပိူၼ်ႈဢမ်ႇႁူႉ။ တူဝ်ၸဝ်ႈၵဝ်ႇၼႆႉ လူဝ်ႇလီဢွၼ်တၢင်းဝႆႉ၊ တူဝ်ၸဝ်ႈၵဝ်ႇၼႆႉ လူဝ်ႇသၵ်ႉသႃႇဝႆႉ၊ ဢၼ်ပိူၼ်ႈၼႃႇၼႆႉ ဢမ်ႇဝူၼ်ႉယဝ်ႉ။ ဢၼ်ၼၼ်ႉ မၼ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ ယုမ်ႇၸၢတ်ႈၼႃႈၸၢတ်ႈလင် ယုမ်ႇၽွၼ်းလီၵၢမ်ႇႁၢႆႉလႄႈၵၢမ်ႇၸႃႉ မၼ်းယုမ်ႇ။ ၵူၼ်းႁဝ်းၼႂ်းလေႃးၵၼႆႉ ၼႂ်း 100 ၵူၼ်းၼႆႉ 99 ၵူၼ်းၼႆႉ မၼ်းတိုၼ်းယုမ်ႇဢႃႈ။ ၼႂ်းလေႃးၵၼႃႇ တွၼ်ႈၼင်ႇၶဝ်ႈမႃးၼႂ်းသႃႇသၼႃႇ ပေႃးဢမ်ႇလႆႈမႃးၵျၢင်ႉတိုဝ်းၵမ်ၵေႃႈ ဢမ်ႇပႆႇယုမ်ႇ။ ဝႃႈၼႆ မၼ်းဝႃႈၸိူင်ႉၼၼ်ၼႃႇ၊ ပေႃးဢဝ်ၼႂ်းလိုၵ်ႉလိုၵ်ႉဝႃႈၼႆ မၼ်းတိုၼ်းဢမ်ႇယုမ်ႇ။ ပေႃးမၼ်းယုမ်ႇၼႆ ၵိၼ်ၶဝ်ႈၸွၼ်ႉၼိုင်ႈၵေႃႈ ပေႃးဢမ်ႇၶႂ်ႈလူင်းၶေႃး။ ပေႃးဝႃႈယုမ်ႇၵႂၢမ်းသွၼ်ၶွင်ပုတ်ႉထၽြႃးပဵၼ်ၸဝ်ႈတႄႉတႄႉၼႆႉ ၵွပ်ႈပိူဝ်ႈၵၢၼ်ၶွင်သႃႇသၼႃႇပုတ်ႉထၽြႃးပဵၼ်ၸဝ်ႈတႄႉတႄႉ မၼ်းမီးယူႇသွင်ပိူင်ၼႆႉၼႃႇ။ တီႈတႄႉမိူၼ် ပဵၼ်မႄႈၶၢဝ်လႄႈသင် ပဵၼ်ၸဝ်ႈသၢင်ႇရႁၢၼ်းလႄႈသင်ၼႆႉ ပိူၼ်ႈတိုၼ်းယွၼ်းဢွၼ်တၢင်းၼၼ်ႉၼႃႇ သင်ႇသႃႇရဝတ်ႉတတုၵ်ႉၶ တေႃးမေႃးသၼထႃႇယ ၼိပ်ႉပႃႇၼသ်သ ပတ်ႉၸယေႃး ႁေႃးတု ၼႆႉၼႃႇ။ ၼႂ်းသင်ႇၶႃႇရ ဝူၼ်ႉတုၵ်ႉၶၶၢၼ်ၸႂ်ၼႆႉၼႃႇ မၼ်းတုၵ်ႉၶၶၢၼ်ၸႂ်ၼႃႇ သင်ႇသႃႇရဝတ်ႉတတုၵ်ႉၶ တေႃးမေႃးသၼထႃႇယ ၼင်ႇႁိုဝ်လႄႈ တေလႆႈပူၼ်ႉလွင်ႈတၢင်းတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ်ၼႆႉ ၼိပ်ႉပႃႇၼသ်သ ပတ်ႉၸယေႃး ႁေႃးတု။ ၶႃႈတပႄးၶဝ်ႈမႃးၼႂ်းသႃႇသၼႃႇၼႆႉ ၵွပ်ႈပိူဝ်ႈၶႂ်ႈၵျၢင်ႉတိုဝ်းၵမ် ၼင်ႇႁိုဝ်လႄႈ ပေႃးတေပူၼ်ႉ ဝူၼ်ႉတုၵ်ႉၶၶၢၼ်ၸႂ်လႄႈ တေလႆႈထိုင်ၼိပ်ႉပၢၼ်ႇ လီၵတ်းယဵၼ်ၼၼ်ႉ ၶႃႈပေႉမီးလွင်ႈတၢင်းၸိူင်ႉၼၼ်လႄႈ ၶဝ်ႈမႃးၼႂ်းသႃႇသၼႃႇၶႃႈဢေႃႈၼႆ။ ၵႂၢမ်းဢၼ်ပိူၼ်ႈယွၼ်းပဵၼ် ယွမ်းပဵၼ်တီႇလသိင်ႇ ယွမ်းပဵၼ်ၸဝ်ႈသၢင်ႇ ယွမ်းပဵၼ်သင်ႇၶႃႇရႁၢၼ်းၼႆႉ မၼ်းမီးဢဝ်လူး တင်ႈတႄႇႁူဝ်ပိုင်းမၼ်းၼၼ်ႉ။ ၵူၺ်းၵႃႈ ၶဝ်ႈမႃးၼႂ်းၵၢၼ်သႃႇသၼႃႇၼႆႉၼႆ မၼ်းတိုၼ်းၸႅၵ်ႇၽႄဝႆႉယူႇသွင်ပိူင်ၼႃႇ ပရိယတ်တိ ပတိပတ်တိ ပတိဝေႇထ။ ပရိယတ်တိၼႆႉၵေႃႈ တေလႆႈႁဵၼ်းဢဝ် တၢင်းႁူႉတၢင်းမေႃ ၵႂၢမ်းသင်ႇၵႂၢမ်းသွၼ် ၶွင်ပုတ်ႉထၽြႃးပဵၼ်ၸဝ်ႈ မိူဝ်ႈယင်းတိုၵ်ႉၼုမ်ႇတိုၵ်ႉၵမ်ယူႇ။ ၵူၼ်းႁဝ်းၼႆႉ မၼ်းၸႅၵ်ႇၽႄဝႆႉယူႇသၢမ်ထၢၼ်ႈ ပထမယွႆႇ တုတိယယွႆႇ တတိယယွႆႇ။ ထၢၼ်ႈဢဝ်တင်ႈတႄႇႁူႉၵႂၢမ်း တေႃႇထိုင်ပထမယွႆႇၼႆႉ ထိုင်ဢႃႇယု 25 တေႃႇထိုင်ႁဝ်းႁူႉၵႂၢမ်း ႁဵၼ်းလိၵ်ႈႁဵၼ်းလၢႆးမႃးၼၼ်ႉ တေႃႇထိုင်ဢႃႇယု 25 ၼႆႉ ဢၼ်ၼႆႉတေလႆႈၶတ်းၸႂ်ႁဵၼ်း ႁူႉဢဝ်လၢႆးပိင်ႇၺႃႇတၢင်းႁူႉ လၢႆးပရိယတ်ႉ။ ထႃႈဝႃႈ ပေႃးၵႃႈပၢၼ်ၽွင်းယၢမ်းလဵဝ်ၵႂႃႇ ပိူဝ်ႈၵႃႈပၢၼ်မိူဝ်ႈၵူႈပွၵ်ႈပွၵ်ႈ မိူဝ်ႈပၢၼ်ၽြႃးပဵၼ်ၸဝ်ႈယူႇၼၼ်ႉ တွၼ်ႈၼင်ႇၸဝ်ႈလုၵ်ႈဢွၼ်ႇ ၸဝ်ႈသၢင်ႇလဵၵ်ႉလဵၵ်ႉၵူၺ်းၼႆႉ 7 ၶူပ်ႇ ပိူၼ်ႈၵေႃႈပဵၼ်ရႁၢၼ်းတႃႇၵၼ်ၼေႃႈ။ ၸင်ႇတေမႃးႁဵၼ်းႁူႉဢဝ်တၢင်းလင်ၼႆႉၼႃႇ။ ပေႃးမေႃပေႃးႁူႉဝႆႉယဝ်ႉ ႁွတ်ႈၸွတ်ႇထိုင်ၵႂႃႇယဝ်ႉ ထိုင်တီႈဢၼ်ယဝ်ႉတူဝ်ႈၵႂႃႇယဝ်ႉၵေႃႈ မၼ်းၵေႃႈတေလႆႈႁဵၼ်းၵူၺ်းၼင်ႇၵဝ်ႇ။ ဢမ်ႇၸႂ်ႈဝႃႈ ဢမ်ႇႁဵၼ်းသင်လႃးလႃး ဢမ်ႇတူၺ်းသင်လႃးလႃးတႄႉ ဢမ်ႇၸႂ်ႈ။ တႃႇတေသင်ႇသွၼ်ၼင်ႇႁိုဝ်လႄႈ မၼ်းတေၶဝ်ႈပၵ်းၶဝ်ႈပိူင် ၵႂၢမ်းသင်ႇသွၼ်ၶွင်ပုတ်ႉထၽြႃးပဵၼ်ၸဝ်ႈ မၼ်းတေဢမ်ႇဢွၵ်ႇၼွၵ်ႈၼၼ်ႉၼႆၵေႃႈ တေလႆႈႁဵၼ်း တေလႆႈႁဵတ်းႁဵၼ်း တေလႆႈဢၢၼ်ႇ တေလႆႈလူၼင်ႇၵဝ်ႇ။ မုၼ်ၸဝ်ႈပတိပတ်ႉၼၼ်ႉ ထိုင်တီႈၵၢၼ်ၸဝ်ႈၵဝ်ႇ လႆႈႁဵတ်းၵၢၼ်တြႃး လႆႈႁွတ်ႈၸွတ်ႇထိုင်ၵႂႃႇၽင်ႇပုၼ်ႉ ၽင်ႇၼႃႈယဝ်ႉၼႆ သမ်ႉတေၶိုၼ်းသိုပ်ႇသင်ႇသွၼ်ပၼ်ပိူၼ်ႈၼႆၵေႃႈ ဢၼ်ၼၼ်ႉၵေႃႈ တေလႆႈႁဵတ်းႁဵၼ်းၼင်ႇၵဝ်ႇ။ ဢၼ်ၼႆႉႁဝ်းဝႃႈဝႆႉပဵၼ်ထၢၼ်ႈလႂ်ထၢၼ်ႈၼၼ်ႉ ၼႂ်းပထမယွႆႇ ဢဝ်တင်ႈတႄႇဢၼ်ႁူႉၵႂၢမ်း တေႃႇထိုင်ဢသၢၵ်ႈ 25 ၼႆႉ ပဵၼ်ၶၢဝ်းယၢမ်းတိုၵ်ႉလူဝ်ႇႁၢမ်ႈလူဝ်ႇႁဵၼ်း ပဵၼ်ၶၢဝ်းယၢမ်းတိုၵ်ႉလူဝ်ႇႁႃပၢႆးႁူႉပၢႆးမေႃၼမ်ၼမ် မိူဝ်ႈၶၢဝ်းယၢမ်းဢႃႇယုၶၼ်ၼၼ်ႉၼႃႇ။ ၼႆႉ တုတိယယွႆႇၼႆႉ ၶၢဝ်းယၢမ်းဢႃႇယု 26 တေႃႇထိုင် 50 ၼႆႉ ပဵၼ်ၵူၼ်းႁိူၼ်းၵေႃႈယဝ်ႉ ပဵၼ်မုၼ်ၸဝ်ႈၵေႃႈယဝ်ႉ ၼႆႉ မိူဝ်ႈၶၢဝ်းယၢမ်းၼၼ်ႉၼႆႉ မၼ်းပဵၼ်ၶၢဝ်းယၢမ်း ပေႃးပဵၼ်ၵူၼ်းႁိူၼ်းၵေႃႈ မၼ်းပဵၼ်ၶၢဝ်းယၢမ်း တႃႇတေႁႃပၢႆးမၢၵ်ႈမီးလီပဵၼ် တႃႇတေတႄႇၼႃႈႁေႃတေႃႇႁိူၼ်း ၵွပ်ႈပိူဝ်ႈတေလႆႈဢဝ်တၢင်းႁူႉၸဝ်ႈၵဝ်ႇ တီႈလႆႈႁဵၼ်းႁူႉမႃးၼၼ်ႉ လႆႈတႄႇၼႃႈႁေႃတေႃႇႁိူၼ်း လႆႈႁဵတ်းလႆႈသၢင်ႈ ၸွႆႈဝၢၼ်ႈၸွႆႈၶူင်ႇ ၸွႆႈမိူင်း ၸွႆႈၸိူဝ်ႉၸွႆႈၸၢတ်ႈ ၸွႆႈပီႈၸွႆႈၼွင်ႉ ၼင်ႇႁိုဝ်လႄႈ တေပၢႆးမီးပၢႆးမၢၵ်ႈမီးလီပဵၼ်ၵႂႃႇ။ ႁဝ်းဝႃႈ ပေႃးၽၢႆႇလေႃးၵ ပေႃးၽၢႆႇထမ်ႇမၼႆႉၵေႃႈ မၼ်းပဵၼ်ၶၢဝ်းယၢမ်းတႃႇတေပဵၼ်ၽူႈသင်ႇသွၼ်ပိူၼ်ႈ ဢၼ်တီႈတူဝ်ၸဝ်ႈၵဝ်ႇလႆႈႁဵၼ်းႁူႉဢဝ်မႃးၼၼ်ႉ မၼ်းပဵၼ်ၶၢဝ်းယၢမ်းတႃႇတေသင်ႇတေသွၼ်ပိူၼ်ႈ ၼႂ်းတုတိယဢယွႆႇၼၼ်ႉ။ ၵမ်းၼႆႉ တတိယဢယွႆႇၼၼ်ႉလူးၼႆႉ ဢဝ်ဢႃႇယု 50 တေႃႇထိုင် 75 ၼႆႉ ဢမ်ႇလူဝ်ႇႁဵတ်းသင်ယဝ်ႉဝႃႈ လူဝ်ႇႁဵတ်းၵၢၼ်တူဝ်ၸဝ်ႈၵဝ်ႇလႄႈဝႃႈ မၼ်းပဵၼ်ၶၢဝ်းယၢမ်းၵမ်းလိုၼ်းသုတ်း ပဵၼ်ၶၢဝ်းယၢမ်းတိုၵ်ႉဢၼ်သၢင်ႇထုၵ်ႇ ပဵၼ်ၶၢဝ်းယၢမ်းတႃႇတေႁႃၽွၼ်းလီတႃႇတူဝ်ၸဝ်ႈၵဝ်ႇလႄႈဝႃႈ ၽွၼ်းလီတႃႇဢၼ်လူဝ်ႇႁၢမ်ႈလူဝ်ႇႁဵၼ်းၵေႃႈ မၼ်းၵေႃႈဢမ်ႇၸႂ်ႈၶိင်ႇမၼ်းယဝ်ႉ။ တႃႇတေၵႂႃႇႁဵတ်းၵႂႃႇတႄႇၵႂႃႇသၢင်ႈ ၵႂႃႇသင်ႇၵႂႃႇသွၼ်ထႅင်ႈ ၼႆၵေႃႈ မၼ်းဢမ်ႇၸႂ်ႈပဵၼ်ၶိင်ႇပဵၼ်ၶၢဝ်းမၼ်းယၢမ်းမၼ်းယဝ်ႉ။ မၼ်းလူဝ်ႇပဵၼ်ႁႃပုၼ်ႈတႃႇတူဝ်ၸဝ်ႈၵဝ်ႇဢႃႈ။ ပေႃးဢႃႇယု 50 ပူၼ်ႉၵႂႃႇထိုင် 75 ၼႆႉ မၼ်းၸႅၵ်ႇၽႄဝႆႉယူႇသၢမ်ထၢၼ်ႈၼႃႇ။ ၼႆႉ ၽြႃးပဵၼ်ၸဝ်ႈႁေႃးဝႆႉၼႃႇ။ ပေႃးဢႃႇယုဢသၢၵ်ႈမၼ်းထဝ်ႈၵႄႇမႃးယဝ်ႉၼႆ ႁဵတ်းသင်ဝႃႈ မၼ်းလၼ်ႇၵၼ်ၼႃႇ၊ မၼ်းမိူၼ်တိုၵ်ႉၼုမ်ႇတိုၵ်ႉၵမ်ဢႃႈ။ ၸင်ႇဝႃႈ ၵၢၼ်တြႃးၵၢၼ်လီ ပေႃးႁဝ်းယင်းတိုၵ်ႉၼုမ်ႇလႄႈ ႁဵတ်းလႆႈၵေႃႈ ႁႃတီႈဝႃႈမၼ်းဢမ်ႇမီးဢႃႈ၊ ၶႅမ်ႉၼႃႇ။ ပေႃးပွင်ႇၸႅင်ႈလႅင်းသႂ်လီၵေႃႈ မိူဝ်ႈၶၢဝ်းယၢမ်းတိုၵ်ႉၼုမ်ႇတိုၵ်ႉၵမ်တႄႉၼႆၵေႃႈ မၼ်းႁႅင်ႈၵေႃႈ ထိုင်တီႈထိုင်တၢင်းလႆႈ။ ပေႃးဢႃႇယုဢသၢၵ်ႈမၼ်း ၵႄႇၵႂႃႇ ဢသၢၵ်ႈမၼ်းၼမ်မႃးၼႆၵေႃႈ ယေႃးၵႃႇၵေႃႈၼမ်ၸွမ်းဢႃႈ၊ တေႁဵတ်းဢဝ်တႄႉတႄႉၵေႃႈ ဢမ်ႇၸၢင်ႈႁဵတ်း။ ပေႃးပဵၼ်ၼၼ်မႃးၵေႃႈ မၼ်းယၢပ်ႇ ယၢပ်ႇတူဝ်ႁဝ်း။ ယူႇတီႈလႂ်ၵေႃႈ မၼ်းပဵၼ်ဢၼ်ယၢပ်ႇၵႂႃႇမူတ်းမူတ်းသဵင်ႈသဵင်ႈ။ ၸင်ႇဝႃႈ ၽြႃးပဵၼ်ၸဝ်ႈ ႁေႃးဝႆႉဝႃႈ ၵူၼ်းႁဝ်းၼႆႉ မၼ်းမီးယူႇသၢမ်ထၢၼ်ႈ။ ပေႃးဢႃႇယုလဵၵ်ႉၵိူဝ်ၵေႃႈ ပိၺ်ႇၺႃႇၼႆႉ ၽႂ်းၽၢႆၵၼ်ၼၼ်ႉၼႃႇ။ ၵၢၼ်ၼႂ်းသႃႇသၼႃႇပုတ်ႉထၼႆႉ မၼ်းမီးယူႇသွင်ၵၢၼ်ၼႃႇ၊ ၵၢၼ်ၶၼ်ႇထထုရ လႄႈ ဝိပသ်သၼႃႇထုရ၊ ၵၢၼ်တႃႇတေဢၼ်ႁဵၼ်းႁူႉဢဝ်ပရိယတ်ႉ လႄႈ ၵၢၼ်တႃႇတေၵျၢင်ႉတိုဝ်းၵမ် တႃႇတေဢွၵ်ႇပူၼ်ႉမူၼ်ႉလွတ်ႈ ႁွင်ႉဝႃႈ ၵၢၼ်ဝိပသ်သၼႃႇ။ လိူဝ်သေသွင်ၵၢၼ်ၼႆႉ ဢမ်ႇမီးၵၢၼ်ဢၼ်လႂ်ဝႃႈ။ ၵၢၼ်ပုတ်ႉထသႃႇသၼႃႇတႄႉတႄႉၼႆႉ ၸင်ႇတေဝႃႈ ပဵၼ်ၸဝ်ႈသၢင်ႇရႁၢၼ်း ပဵၼ်မႄႈၶၢဝ်ၼႆႉ ၸင်ႇတေဝႃႈ ၵိုင်ႇတၢၼ်ႇဢၼ်ပိူၼ်ႈဝႆႈပိူၼ်ႈသႃဝႃႈ၊ ၵိုင်ႇတၢၼ်ႇ တီႈဢၼ်ႁဝ်းလႆႈၶဝ်ႈမႃးၼႂ်းသႃႇသၼႃႇ။ ပေႃးႁဝ်းႁဵၼ်းဢဝ်ၼႂ်းသွင်ပိူင်ၼႆႉ ပေႃးဢၼ်ၼွၵ်ႈသေသွင်ပိူင်ၼႆႉသမ်ႉၼႆႉ မၼ်းဢမ်ႇလႆႈဝႃႈ။ ၵၢၼ်တႃႇဝၢၼ်ႈတႃႇမိူင်းၼႆႉ ၵၢၼ်တႃႇၸိူဝ်ႉတႃႇၸၢတ်ႈၼႆႉ ဢၼ်ၼႆႉမၼ်းဢမ်ႇလီႁဵတ်းဝႃႈ။ ပေႃးၶႂ်ႈႁဵတ်းတႄႉၵေႃႈ လူဝ်ႇထၢၵ်ႈဝႃႈ။ ပေႃးတေမႃးယူႇၼႂ်းသင်ႇၶႃႇရႁၢၼ်းၼႆႉ ပေႃးဢမ်ႇႁဵၼ်းဢဝ်ၵႂၢမ်းသွၼ်ၶွင်ပုတ်ႉထ ဢၼ်ဝႃႈၼၼ်ႉ ဢမ်ႇၵိုင်ႇတၢၼ်ႇဝႃႈ။ ဢၼ်ၼႆႉ ပေႃးပဵၼ်လိူဝ်သေၼၼ်ႉၼႆႉ မၼ်းမၢႆၼေႃႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈၵူၼ်းႁဝ်း ပေႃးပွင်ႇၸႅင်ႈလႅင်းသႂ်လီလီၼႆႉ လႄႈၵွပ်ႈပိူဝ်ႈၼမ်ႉထမ်းၵႂၢမ်းသွၼ်ၶွင်ပုတ်ႉထၽြႃးပဵၼ်ၸဝ်ႈၼႆႉ မၼ်းမီးဝႆႉတႅၵ်ႇတႅၵ်ႇလႅင်းလႅင်းၼႃႇ။ ၵူၺ်းၵႃႈ ၵူၼ်းႁဝ်းၼႆႉ မၼ်းတေဢဝ်မႃးၶဝ်ႈၸႂ် ဢမ်ႇဢဝ်ၶဝ်ႈၸႂ်ဢႃႈ ဢၼ်ၼၼ်ႉ မၼ်းပဵၼ်ၶေႃႈတမ်ႇလေႃး။ မၼ်းၵပ်းၵၢႆႇလွင်ႈသင်လႃႇ။ မၼ်းတႅၵ်ႇလႅင်းလီၼၼ်ႉၼႆႉ ၼိုင်ႈ ၵပ်းၵၢႆႇလွင်ႈၶုၼ်ဝၢၼ်ႈၶုၼ်မိူင်းဝႃႈ၊ သွင် ၵပ်းၵၢႆႇလူၺ်ႈ ႁူဝ်ငဝ်ႈသင်ႇၶႃႇဝႃႈ၊ ယူႇဝၢၼ်ႈလႂ်မိူင်းလႂ်ၵေႃႈယဝ်ႉဝႃႈ။ ပေႃးႁူဝ်ငဝ်ႈမၼ်းဢွၼ်ႁဵတ်းၼႆၵေႃႈ လုၵ်ႈၼွင်ႉတပႄးၵေႃႈ ၵႃႈလႆႈႁဵတ်းဝႃႈ။ ပေႃးငဝ်ႈမၼ်းဢမ်ႇဢွၼ်ႁဵတ်းၼႆၵေႃႈ လုၵ်ႈၼွင်ႉတပႄးၵေႃႈ မၼ်းဢမ်ႇႁဵတ်းၼၼ်ႉၼႃႇ။ မၼ်းမီးတီႈၽူႈမီးဢႃႇၼႃႇဢမ်ႇၼၢတ်ႈဝႃႈ၊ မီးတီႈငဝ်ႈသႃႇသၼႃႇဝႃႈ။ ပေႃးႁဝ်းမႃးၵႂႃႇပၢၼ်ၽွင်းယၢမ်းမိူဝ်ႈလဵဝ်ၼႆႉ ၼႂ်းသႃႇသၼႃႇပုတ်ႉထႁဝ်း ပူၼ်ႉမႃးယူႇ 2567 ဝႃႇၼႆႉ မၼ်းၵွႆႈၵွႆႈႁၢႆၵႂႃႇ ၵႂၢမ်းသင်ႇၵႂၢမ်းသွၼ်ၶွင်ပုတ်ႉထၼႆႉ။ ယႃႇပေဝႃႈ ၼႂ်းဢၽိထမ်ႇမႃႇ သုတ်ႉတၼ်ႇတဝိၼႆးၵွၼ်ႇၼႃႇ တႃႇတေလႆႈထွမ်ႇလႆႈယိၼ်းၼႆႉ ႁိုင်လႆႈယိၼ်းၼိုင်ႈၶေႃႈဝႆႉၼႃႇ။ တေလႆႈယိၼ်းတႄႉတႄႉၼႃႇၼႃႇလႄႈ ၵပ်းၵၢႆႇလူၺ်ႈလွင်ႈၵၢၼ်ဢွၵ်ႇပူၼ်ႉမူၼ်ႉလွတ်ႈတႄႉ ၵပ်းၵၢႆႇလူၺ်ႈသုတ်ႉတၼ်ႇတ ၵပ်းၵၢႆႇလူၺ်ႈလွင်ႈဝိၼယ ၵပ်းၵၢႆႇလူၺ်ႈလွင်ႈဢၽိထမ်ႇမႃႇ။ တႃႇတေလႆႈထွမ်ႇလႆႈယိၼ်းၼႆႉ ၵႄႇၼႃႇ။ ၵမ်ႈၼမ်ၼႆႉ မၼ်းပဵၼ်လုၵ်ႈလေႃးၵ ဝၢၼ်ႈၼႆႉမိူင်းၼႆႉ ဢိင်ပိုင်ႈလိူဝ်သေ မိူင်းၼႆႉမိူင်းၼၼ်ႉ ၼင်ႇလႄႈ တေလႆႈၶိုၼ်ႈယႂ်ႇမႂ်ႇသုင် ၼင်ႇလႄႈ လုၵ်ႈလၢၼ်ၵိူတ်ႇၶိုၼ်ႈမႃးတၢင်းၼႃႈၼၼ်ႉ တေလႆႈၶိုၼ်ႈယႂ်ႇမႂ်ႇသုင် ၸိူဝ်ႉၶိူဝ်းၼင်ႇလႄႈ တေၽႄႈတိုၼ်း ၸႂ်ႈတႄႉၵေႃႈ ၸႂ်ႈယူႇၵူၺ်းၼင်ႇၵဝ်ႇ။ ၵူၺ်းၵႃႈ ပေႃးဝႃႈ ပုၼ်ႈတႃႇသင်ႇၶႃႇရႁၢၼ်းၼၼ်ႉဝႃႈၼၼ်ႉ ပေႃးဝႃႈ ၵူၼ်းၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈလႄႈ ပဵၼ်လုၵ်ႈႁၵ်ႉၽြႃးပဵၼ်ၸဝ်ႈတႄႉၼႆႉ ၼွၵ်ႈလိူဝ်သေ ထမ်းပိတၵၢတ်ႈသၢမ်ၵွင်လႄႈသင် ၼွၵ်ႈလိူဝ်သေ ၵၢၼ်ဝိပသ်သၼႃႇလႄႈသင်ၼႆႉ ၵူၺ်းၵႃႈ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်တၢင်ႇၸိူဝ်ႉတၢင်ႇလွၵ်ႈ ၼႂ်းၽႃႇသႃႇတၢင်ႇသႃႇသၼႃႇၼႆႉၵေႃႈ လီႁူႉဝႆႉယူႇၵူၺ်းၼင်ႇၵဝ်ႇ။ ၵူၺ်းၵႃႈ လွၵ်းလၢႆးတႃႇတေဢၼ်သင်ႇသွၼ်ၼၼ်ႉ ပိုင်ႈဢိင်လိူဝ်သေဢၼ်ႁဝ်းႁူႉၵႂၢမ်းပိူၼ်ႈၼမ်ၼႆလႄႈ မၢင်ၵေႃႉမၼ်းတေႁူႉၵႂၢမ်းဢင်းၵိတ်ႉၼႆႉ ႁူႉၵႂၢမ်းထႆး ႁူႉၵႂၢမ်းၶႄႇၼႆၸိူဝ်းၼႆႉ ႁဝ်းသမ်ႉပဵၼ်တႆးၼႆၸိူဝ်းၼႆႉ ၼင်ႇႁိုဝ်လႄႈ ၵႂၢမ်းသင်ႇသွၼ်ၶွင်ပုတ်ႉထၽြႃးပဵၼ်ၸဝ်ႈၼႆႉ သွၼ်ဝႆႉၸိူင်ႉႁိုဝ် ၶေႃႈတႄႉၶေႃႈၸႅတ်ႈၶေႃႈၸၢင်ႇမၼ်းၼႆႉ ပဵၼ်ၸိူင်ႉႁိုဝ်လႄႈ ၸင်ႇတေၵႂႃႇပိၼ်ႇပဵၼ် လိၵ်ႈၶႄႇ လိၵ်ႈဢင်းၵိတ်ႉ ႁႂ်ႈပိူၼ်ႈပေႃးပွင်ႇၸႅင်ႈလႅင်းသႂ် ၼႂ်းၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၽြႃးပဵၼ်ၸဝ်ႈ။ ဢၼ်ၼႆႉတႄႉၵေႃႈ ဢမ်ႇၽိတ်းၼင်ႇၵဝ်ႇ လႄႈ ပေႃးဝႃႈမၼ်းဢွၵ်ႇၼွၵ်ႈၵွပ်ႇ မၼ်းၵေႃႈဢမ်ႇၽိတ်းပိူင်ၼင်ႇၵဝ်ႇ။ ၵူၺ်းၵႃႈ ၵမ်ႈၼမ်ၼႆႉ မၼ်းပဵၼ်ၸိူင်ႉၼၼ်ၼႃႇ။ မိူဝ်ႈလဵဝ် သႃႇသၼႃႇမၼ်းပူၼ်ႉၶိုင်ႈမႃးလိူဝ်လိူဝ်ၼႆႉၵေႃႈ ဢၼ်တႃႇၵႂၢမ်းသင်ႇၵႂၢမ်းသွၼ်ၶွင်ပုတ်ႉထၽြႃးပဵၼ်ၸဝ်ႈၼႆႉ မၼ်းၵႄႇၼႃႇ။ လိူဝ်သေၼၼ်ႉ မၼ်းမီးၽၵ်းမီႇၽၵ်းၵီး မီးဢၼ်ယွမ်းမၼ်းၼမ် ဢၼ်လွၼ်ႉမၼ်း မၼ်းပေႃးမီး ၶႂ်ႈမီးဢၼ်ပိူင်ႇ။ ၵူၼ်းႁဝ်းၵမ်ႈၼမ် သမ်ႉပဵၼ်ၸိူင်ႉၼၼ်မူတ်းၼႃႇ။ ၵူၼ်းႁဝ်းၼႂ်းလူၵ်ႈလေႃးၵႃႉၼႆႉ ပေႃးတေဢဝ်ၵႂၢမ်းသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈဝႃႈ မူတ်းမူတ်းသဵင်ႈသဵင်ႈၼႆၶႃႈ ၶဝ်ဢမ်ႇပေႃးၸိူၵ်ႈ ဝႃႈပဵၼ်ၵူၼ်းၶိုတ်းၵၢပ်ႈၶိုတ်းပၢၼ် ဢမ်ႇမေႃၸွမ်းပိူၼ်ႈ။ တီႈတႄႉ ၵႂၢမ်းသွၼ်ၶွင်ပုတ်ႉထၽြႃးပဵၼ်ၸဝ်ႈၼႆႉ ၶိုတ်းၵၢပ်ႈၶိုတ်းပၢၼ်ယူႇသေႇသေႇ။ ၵႂၢမ်းသွၼ်ၶွင်ပုတ်ႉထၽြႃးပဵၼ်ၸဝ်ႈၼႆႉ ယူႇၵၢပ်ႈလႂ်ၵေႃႈ မၼ်းၵေႃႈတိုၼ်းၶိုတ်းယူႇသေႇသေႇ၊ မၼ်းတူၵ်းၵၢပ်ႈတူၵ်းလုၼ်းႁေပွၵ်ႈ ၵႂၢမ်းသွၼ်ၶွင်ပုတ်ႉထၼႆႉ။ ၵူၺ်းၵႃႈ မၼ်းပဵၼ်ၸိူင်ႉၼၼ်ၼႃႇ ၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉ ဢီႈသင်ၵေႃႈ မၼ်း လႅၵ်ႈလၢႆႈၵႂႃႇ ၵူႈၸိူဝ်ႉၵူႈလွင်ႈ ပိုင်ႈဢိင်လိူဝ်သေ လၢပ်ႈလႃႇၽ ပိုင်ႈဢိင်လိူဝ်သေ ၸိုဝ်ႈသဵင် ပိုင်ႈဢိင်လိူဝ်သေ လွင်ႈယူႇလွင်ႈၵႂႃႇလွင်ႈသဝ်းၼႆႉ ဢဝ်လွင်ႈလၢပ်ႈလႃႇၽ ၼမ်လိူဝ်သေ သဵတ်ႈၸႃႇတြႃး ၵႂၢမ်းသွၼ်ၶွင်ပုတ်ႉထၼႃႇ။ ၸင်ႇဝႃႈ မိူဝ်ႈၶုၼ်ႁေႃၶမ်း ပသဵၼ်ႇတိ ၵုသလမင်း လႆႈၵႂၢမ်းၽၼ်ယူႇ 16 ၶေႃႈၼႆႉၵေႃႈ မီးဝႆႉပုၼ်ႉၼႃႇ။ ၶမ်းၸႅတ်ႈၶမ်းလီ သမ်ႉၵႂႃႇလႅၵ်ႈဢဝ်တီႈမဵဝ်း ဢၼ်ဝူၺ်ႇဢၼ်ႁၢင်ႈဝႃႈ။ ဢၼ်ၼႆႉမၼ်းမီးဝႆႉၶွင်ၼႃႇ။ ဢၼ်ၼႆႉမၼ်းတေပဵၼ်သင်ႇၶႃႇ ၽြႃးပဵၼ်ၸဝ်ႈ ပဵၼ်တႄႉတေဢမ်ႇပဵၼ်တီႈ ၵၢပ်ႈၶုၼ်ႁေႃၶမ်းႁဝ်းၼင်ႇၵဝ်ႇဝႃႈ။ ပိူဝ်ႈၵႃႈမၼ်းတေပဵၼ်မိူဝ်ႈၵၢဝ်ႇသႃႇသၼႃႇၵဝ်ႇ ပူၼ်ႉၵႂႃႇယဝ်ႉၶိုင်ႈၼိုင်ႈၼႆဝႃႈ။ မၼ်းတေပဵၼ်တၢင်းၼႃႈၼႆႉ ၼႂ်းၶၢဝ်းတၢင်းၵဝ်ၼိပ်ႉပၢၼ်ႇၵႂႃႇယဝ်ႉၼႆႉ သႃႇသၼႃႇၶဝ်ႈပူၼ်ႉၵႂႃႇ 2000 ပေႃးဝႃႈ ၼႂ်းသႃႇသၼႃႇ 5000 ၼႆႉၵေႃႈ ၼႂ်းသႃႇသၼႃႇၶဝ်ႈၶိုင်ႈယဝ်ႉၼၼ်ႉၼႃႇ။ ၵၢပ်ႈမိူဝ်ႈၼၼ်ႉ ၶၢဝ်းယၢမ်းၼၼ်ႉမႃးၼႆႉ တေပဵၼ်ၸိူင်ႉၼၼ်ဝႃႈ။ ၼမ်ႉထမ်းၵႂၢမ်းသွၼ် ၵႂၢမ်းသင်ႇၶွင်ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ တေပဵၼ်ၶွင်တီႈဢၼ်မီးၵႃႈမီးၶၼ်ပႅတ်ႈဝႃႈ။ ၶႂ်ႈႁဵတ်းၸိူင်ႉၵေႃႈႁဵတ်းၵႂႃႇ မၼ်းတေပဵၼ်ၸိူင်ႉၼၼ်ပႅတ်ႈဝႃႈ။ ဢၼ်ၼႆႉၵေႃႈ သမ်ႉလီဝူၼ်ႉလီထတ်းတူၺ်းလီလီၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ မၼ်းပဵၼ်ၶမ်းၸႅတ်ႈ ပဵၼ်သႅင်လီၼႃႇ။ ပေႃးႁဝ်းဝႆႉၵႃႈၶၼ်လီလီ ထွမ်ႇတူၺ်းလီလီ ၵႂၢမ်းသင်ႇၵႂၢမ်းသွၼ် ပုတ်ႉထၽြႃးပဵၼ်ၸဝ်ႈၼႆႉ ႁူဝ်လႂ်ၶေႃႈလႂ်ၼႆႉၵေႃႈ မၼ်းပဵၼ်ဢၼ် ပဵၼ်ဢၼ်ထိုင်ၸိတ်ႉထိုင်ၸွင်မူတ်းမူတ်းၵူၺ်းၼင်ႇၵဝ်ႇ။ ၵူၺ်းၵႃႈ မၼ်းသိုဝ်ႈသႅတ်ႈလီၼႃႇ ၼႆႉပဵၼ်ဢၽိထမ်ႇမႃႇ။ ဢၽိထမ်ႇမႃႇၼႆႉ ဝႃႈၵပ်းၵၢႆႇလူၺ်ႈလွင်ႈၸႂ်ပၢႆးၼမ်ၼႃႇ။ မၼ်းၸႅၵ်ႇၽႄဝႆႉသၢမ်ၼေႃႈ။ သုတၼ်ႇတႃႇၼႆႉ ဝႃႈလူၺ်ႈလွင်ႈတႃႇၼ ဝႃႈလွင်ႈဢၵျွင်းဝၼ်းလင် တႃႇၼ သီႇလ ၽွၼ်းလီ။ ပေႃးလွင်ႈဝိၼႆးၼႆႉ ဝႃႈလူၺ်ႈလွင်ႈ ဢုပတေႇ ၵူတ်းမၢႆ ဝႃႈလူၺ်ႈလွင်ႈသမႃႇထိ ဝႃႈလူၺ်ႈလွင်ႈသိၼ်။ ပေႃးဝိပသ်သၼႃႇၼႆႉ ပေႃးဝႃႈဢၽိထမ်ႇမႃႇၼႆႉ ဝႃႈလူၺ်ႈလွင်ႈဝိပသ်သၼႃႇပၢႆးၼမ် ဝႃႈလွင်ႈၸႂ်ဢႃႈ။ လွင်ႈၸႂ်ၼႆႉ မၼ်းပဵၼ်လွင်ႈၵၢၼ်ဝိပသ်သၼႃႇ လွင်ႈယုပ်ႈၼၢမ်ႇၶၼ်ႇထႃႇ ၼႆႉမၼ်းပဵၼ်လွင်ႈဝိပသ်သၼႃႇသဵင်ႈသဵင်ႈ။ ၸင်ႇဝႃႈ ၵၢၼ်ပုၼ်ႈတႃႇသုၼ်ႇတူဝ်ၼႆႉ မၼ်းပဵၼ်ၶေႃႈၼမ်လွင်ႈလိူဝ်ပိူၼ်ႈမူတ်းမူတ်းသဵင်ႈသဵင်ႈ။ ပေႃးပဵၼ်ၶၢဝ်းယၢမ်းမိူဝ်ႈတိုၵ်ႉႁဵၼ်းတိုၵ်ႉႁႃမူတ်း ၵေႃႈပဵၼ်ပိူင်ၼိုင်ႈ။ ၵမ်းၼၼ်ႉ ႁဝ်းလႆႈမႃးႁဵတ်းၵၢၼ်တြႃးၼႆႉ ၵမ်းၼၼ်ႉၼႆႉ မၼ်းပဵၼ်တုတိယဢယွႆႇဢႃႈ တတိယဢယွႆႇဢႃႈ ပဵၼ်ဢယွႆႇ ပွၵ်ႈၵမ်းလိုၼ်းသုတ်းယဝ်ႉဢႃႈ မၼ်းတေႁႃပုၼ်ႈတႃႇသုၼ်ႇတူဝ်ၼၼ်ႉၼႃႇ။ ဢၼ်ႁဵတ်းၵေႃႈႁဵတ်းမႃးၼမ်ဢႃႈ၊ ဢၼ်ႁဵတ်းၵေႃႈႁဵတ်းမႃး ႁဵတ်းၽွင်ႈ ႁဵတ်းၽွင်ႈၵေႃႈႁဵတ်းမႃးဝႃႈ ပူၼ်ႉမႃးယဝ်ႉ။ လႆႈၽၢၼ်ႇၼႂ်းလေႃးၵမႃးၼမ်၊ လႆႈထူပ်းလႆႈၺႃးမႃးၸွတ်ႇမႃးၸဵဝ်း ၵေႃႈထုၵ်ႇလီဢိမ်ႇလီဝိူဝ်ႇဢဝ်ဢႃႈ။ မၼ်းႁဵတ်းႁႂ်ႈၵတ်းၵတ်းယဵၼ်ယဵၼ်လႆႈ၊ မၼ်းပဵၼ်တီႈဢၼ်ႁဵတ်းဢၼ်လိူတ်ႇဢၼ်မႆႈဢၼ်ႁွၼ်ႉယူႇသေႇသေႇၵူၺ်း။ ၸင်ႇဝႃႈ ၵၢၼ်တြႃး ၵၢၼ်ဝိပသ်သၼႃႇၼႆႉ မၼ်းပဵၼ်ၵၢၼ်ပုၼ်ႈတႃႇတူဝ်ၽႂ်ၸႂ်မၼ်း၊ ၵူႈပုၼ်ႈတႃႇတူဝ်ၸဝ်ႈၵဝ်ႇၼၼ်ႉၼႃႇ။ ပေႃးမီးလွင်ႈတၢင်းၶတ်းၸႂ် ဝူၼ်ႉၶုၵ်းၸႂ်လႆႈၸိူင်ႉၼႆ ယူႇဝႆႉသေႇသေႇၼႆၼႆႉ လွင်ႈတၢင်းၶတ်းၸႂ်ႁဝ်းၵေႃႈ မၼ်းတေတူဝ်းတွၼ်း။ ၼႂ်းထမ်ႇမတႃႇၶွင်လူၵ်ႈလေႃးၵၼႆႉ မၼ်းပဵၼ်ၸိူင်ႉၼၼ်၊ မၼ်းယုမ်ႇလိူဝ်သေၵၢမ်ႇလီၵၢမ်ႇႁၢႆႉ၊ မၼ်းယုမ်ႇၸၢတ်ႈၼႃႈၸၢတ်ႈတၢင်းလိုၼ်း။ တွၼ်ႈယူႇတၢင်းၼႂ်းၼႆႉၵေႃႈ ပေႃးတေဝႃႈလိုၵ်ႉလိုၵ်ႉၼႆၵေႃႈ လွင်ႈတၢင်းလၢတ်ႈလႄႈ လွင်ႈတၢင်းႁဵတ်းၼႆႉ မၼ်းငၢမ်ႇၵၼ်ၼၼ်ႉၼႃႇ၊ မၼ်းတေပဵၼ်ၸိူင်ႉၼၼ်ၵႄႈ။ ၼႆႉ ယႃႇပေဝႃႈတၢင်းၼွၵ်ႈတိူဝ်ႉ၊ တၢင်းၼႂ်းၼႆႉၵေႃႈ မၼ်းၵေႃႈပဵၼ်ၸိူင်ႉၼၼ်ၵႂႃႇၵမ်းၼမ်လႄႈ။ ပေႃးပွင်ႇၸႅင်ႈလႅင်းၸႂ် ၶဝ်ႈၸႂ်တႄႉတႄႉၼႃႇၼႃႇ တႄႉတႄႉၵေႃႈ ဢမ်ႇပဵၼ်ၼင်ႇၵဝ်ႇ။ ပေႃးယုမ်ႇယမ်ၵႂၢမ်းသွၼ်ၶွင်ပုတ်ႉထတႄႉတႄႉၼႆၵေႃႈ မၼ်းၵေႃႈမေႃၵူဝ်မေႃဢၢႆ။ ပေႃးမၼ်းယုမ်ႇတႄႉၵေႃႈ ဢမ်ႇၸၢင်ႈဝႃႈၸိူင်ႉႁိုဝ်ၼၼ်ႉၼႃႇ။ ၸင်ႇဝႃႈ တႃႇၵူၼ်းၼႂ်းလေႃးၵ ၼႂ်းၶႅၼ်းၵႆဢႃႈ ၵမ်းၼႆႉ ဢၼ်ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ တုၵ်ႉၶမႃးၵိူဝ်ၵေႃႈယဝ်ႉ တၢၼ်ႇတီႈႁူႉႁၼ်သၽေႃး တီႈဝႃႈတုၵ်ႉၶၼၼ်ႉ တႃႇတေဢမ်ႇၵူဝ်မၼ်းၼၼ်ႉၼႃႇ။ ပေႃးမၼ်းဢမ်ႇမႃးပွင်ႇၸႅင်ႈလႅင်းၸႂ် ဢမ်ႇမႃးၸၢင်ႈမႃးတိုဝ်းမႃးၵမ်ၼႆႉ မၼ်းၼၵ်းတေႃႇတေႃႇ တႃႇတေယွမ်းႁပ်ႉလႄႈ တုၵ်ႉၶၼၼ်ႉၼႃႇ။ ၶွင်ဝႃႈ ၵေႃႉလႂ်ၵေႃႉၼၼ်ႉၵေႃႈ မၼ်းႁၵ်ႉတူဝ်ၵူဝ်တၢႆမိူၼ်ၵၼ်ယူႇသဵင်ႈသဵင်ႈဢႃႈ။ မီးၼႂ်းသတ်ႉတဝႃႇတင်းမူတ်းတင်းသဵင်ႈၼႆႉ ပေႃးဢမ်ႇလႆႈဢဝ်ၵႂၢမ်းသင်ႇၵႂၢမ်းသွၼ်ၶွင်ပုတ်ႉထႁဝ်း မႃးၶဝ်ႈဢူၵ်းၶဝ်ႈၸႂ်ဝႃႈၼၼ်ႉ တုၵ်ႉၶၼႆႉ ယႃႇပေၵူဝ်လႄႈၼႆႉ မၼ်းၶႂ်ႈယွမ်းႁပ်ႉလႆႈ။ ဢၼ်ႁဝ်းမႃးၽိုၵ်းယူႇ ၵူႈဝၼ်းဝၼ်းၼၼ်ႉ မၼ်းၶႂ်ႈၸဵပ်း ၶႂ်ႈႁၢဝ်ႈ ၶႂ်ႈႁႅင်း ၶႂ်ႈၶၢၼ်သႂ်ၵိုဝ်းၵေႃႈ ပေႃးႁဝ်းဢမ်ႇၼိုင်ၽိုၼ်ႉတူင်ႉၶၢႆႉၵေႃႈ ပွင်ႇဝႃႈႁဝ်းဢမ်ႇၵူဝ်ၼၼ်ႉၼႃႇ။ ယႃႇပေၵူဝ်ၼႆႉၼႃႇ ၵမ်းပေႃးယဝ်ႉ မၼ်းတေႁၢႆၵူၺ်း။ ပေႃးၼင်ႈႁဵတ်းၵႂႃႇတႄႉတႄႉ မိူဝ်ႈႁဝ်းတိုၵ်ႉတေႃးမၼ်းယူႇၼႆႉၵေႃႈ လိူဝ်ၸႂ်ယူႇၽွင်ႈ ဢိတ်းၵၢင်ၵၢင်ၼမ်ၼမ်။ ၵေႃႈၼႆ ပေႃးထိုင်တီႈယဝ်ႉၵေႃႈ သမ်ႉႁၢႆၵူၺ်းၼင်ႇၵဝ်ႇ မၼ်းပဵၼ်တြႃးၼႃႇ။ ပေႃးၵႆႉႁဵတ်းၸိူင်ႉၼႆ ၵႆႉယိူၼ်ႉလႆႈယူႇၸိူင်ႉၼႆတိၵ်းတိၵ်း ၵႆႉၶၢမ်ႇၸဵပ်း ၵႆႉယိူၼ်ႉတုၵ်ႉၶလႆႈယူႇတိၵ်းတိၵ်းၼႆႉ ႁဝ်းတေႁဵတ်းၵၢၼ်ၵေႃႈ ႁဝ်းဢမ်ႇၵူဝ်ဢဝ်ၼႆ။ ဢေႃႈ လီတႄႉ ပေႃးႁဝ်းယိူၼ်ႉလႆႈၵေႃႈ လႆႈတႄႉယူႇ၊ ႁဵတ်းတႄႉၵေႃႈ ထိုင်တႄႉယူႇၼင်ႇၵဝ်ႇ၊ ဢမ်ႇပဵၼ်သင်လူးၼႆ မၼ်းတေႁူႉဢရသႃႇမၼ်းမႃး။ ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်းၼၼ်ႉၼႆႉ မၼ်းၵိုင်ႉၵၢင်ႉပေႃႇၵိူတ်ႇၶိုၼ်ႈပဵၼ်မႃးၵေႃႈ ယႃႇပေၼႅတ်ႈသူမ်း။ ထမ်ႇမတႃႇၶွင်လေႃးၵထမ်ႇ ဢၼ်ဝႃႈၼၼ်ႉ ပေႃးမီးၶူဝ်ၵေႃႈမီးႁႆႈ၊ မီးၶေႃႉၵေႃႈမီးလၢပ်ႈ၊ မီးၸိုဝ်ႈမီးသဵင်ၵေႃႈ ၸိုဝ်ႈသဵင်ၸၢင်ႈလူႉ၊ မီးလီမီးႁၢႆႉ ၼႂ်းလေႃးၵထမ်ႇပႅတ်ႇပိူင်ၼႆႉ ပေႃးဢမ်ႇမေႃယူႇၸွမ်းမၼ်းလႆႈၼႆၵေႃႈ မိူဝ်ႈႁၢႆႉၵေႃႈႁၢႆႉ မိူဝ်ႈလီၵေႃႈလီ၊ မိူဝ်ႈၸႂ်လမ်ၵေႃႈမီး မိူဝ်ႈၸႂ်သိူဝ်းၵေႃႈမီးၼၼ်ႉၼႃႇ။ ၵူၺ်းၵႃႈ ပေႃးႁူႉလွင်ႈတြႃး ပွင်ႇၸႅင်ႈလႅင်းသႂ်လွင်ႈတြႃးယဝ်ႉၼႆ မိူဝ်ႈလႂ်မိူဝ်ႈၼၼ်ႉၼႆႉ မၼ်းတိုၼ်းဝၢင်းလႆႈ မၼ်းဢမ်ႇဢဝ်မႃးယၢပ်ႇပႆလႄႈ မႃးဝူၼ်ႉတိၵ်းတိၵ်း ဢမ်ႇဢဝ်မႃးလၢတ်ႈဢၼ်ၵဝ်ႇတိၵ်းတိၵ်း။ တုၵ်ႉၶမႃးၵိုဝ်းၵေႃႈဢမ်ႇၵူဝ် သုၶမႃးၵိုဝ်းၵေႃႈဢမ်ႇၸူမ်း။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉၼႆႉၵေႃႈ ဢမ်ႇမၼ်ႈၵိုမ်းၼင်ႇၵဝ်ႇ၊ သုၶၼၼ်ႉၼႆႉၵေႃႈ ဢမ်ႇမၼ်ႈၵိုမ်းၼင်ႇၵဝ်ႇ၊ ဢူၺ်ႇၵၶႃႇပေႃႇမႃးၼႆႉၵေႃႈ ဢမ်ႇၶၢၼ်ႉ ၼၼ်ႉၵေႃႈ မၼ်းဢမ်ႇမၼ်ႈၵိုမ်းၼင်ႇၵဝ်ႇ။ ပေႃးဢဝ်တြႃးဝႃႈၼၼ် မဵဝ်းဢၼ်မၼ်းသၢၼ်ၶတ်းလူၵ်ႈလေႃးၵၼႃႇ မၼ်းဢမ်ႇလႆလွင်ႈၸွမ်းလူၵ်ႈလူး။ ပိူဝ်ႈၼႆ တီႈႁဝ်းဝႃႈ မၼ်းပဵၼ်လေႃးၵုတ်ႉတရႃႇၼၼ်ႉၼႃႇ ၼႆႉ မၼ်းတိုၼ်းသၢၼ်ၶတ်းပိူၼ်ႈဝႆႉၼႃႇ။ ၵူၺ်းၵႃႈ လွင်ႈတၢင်းသၢၼ်ၶတ်းၼၼ်ႉၼႆႉၵေႃႈ မၼ်းတေႁဵတ်းႁႂ်ႈႁဝ်းမီးလွင်ႈတၢင်းၶတ်းၸႂ်၊ ႁဵတ်းႁႂ်ႈႁဝ်းမီးလွင်ႈတၢင်းႁႃႇရၽၢၼ်ႇႁၢၼ်၊ ႁဵတ်းႁႂ်ႈႁဝ်းမီးလွင်ႈတၢင်း ၶႂ်ႈၸၢင်ႈၶႂ်ႈတိုဝ်းၵမ်တႄႉ၊ ၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈတႄႉ။ ပေႃးဢမ်ႇၸႂ်ႈၼႆ ဢဝ်ၸႂ်ႁဝ်းဝႃႈယူႇ၊ ၶႂ်ႈပဵၼ်ၸိူင်ႉပဵၼ်ယူႇ။ ၵႆႉၵေႃႈယိူၼ်ႉၼႆ ဢမ်ႇၵႆႉၵေႃႈဢမ်ႇယိူၼ်ႉၼႆ၊ ၵႆႉၵေႃႈႁဵတ်းၼႆ ဢမ်ႇၵႆႉၵေႃႈဢမ်ႇႁဵတ်းၼႆ ၸိူင်ႉၼႆ ၼႆႉဢဝ်ၸႂ်ဝႃႈၼႃႇ။ ပေႃးပဵၼ်ၸိူင်ႉၼၼ်ၼႆ ဢၼ်ၼႆႉ မဵဝ်းဢၼ်ႁဝ်းဢဝ်ၸႂ်မၼ်းဝႃႈၼႆႉ မၼ်းပဵၼ်မႃးၵူႈၽဝၸၢတ်ႈၼေႃႈ၊ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၵေႃႈ မၼ်းတိုၼ်းဢဝ်ၸႂ်ဝႃႈသေႇသေႇ။ ၸင်ႇဝႃႈ ပေႃးဢမ်ႇမႃးႁဵတ်းၵၢၼ် မၼ်းဢမ်ႇမႃးၽိုၵ်းတႄႉတႄႉၼႆၼႆႉ ပေႃးဢမ်ႇမႃးလူင်းႁိူဝ်းလမ်းလဵဝ်ၵၼ်တႄႉတႄႉၼႆၼႆႉ မၼ်းၶႂ်ႈၼင်ႈၶိင်ႇလႂ်ၵေႃႈၼင်ႈဢႃႈ။ တႃႇမၼ်းတေၼင်ႈလႆႈတႄႉတႄႉၼၼ်ႉၼႃႇၵေႃႈ ဢမ်ႇပေႃးမီး။ ဢၼ်ယွမ်းၼႆႉ မၼ်းတေၼမ်ဢႃႈ၊ ဢၼ်တူဝ်းၼႆႉ မၼ်းတေၵႄႇဢႃႈ။ ပေႃးဝႃႈႁူႉဝႃႈၼင်ႈႁင်းၵူၺ်းၼႆႉ မၼ်းတေပဵၼ်ၸိူင်ႉၼၼ်ၼႃႇ။ ၼႃႇ ပေႃးၼင်ႈၽွမ်ႉၵၼ်ၼႆတႄႉၵေႃႈ မၼ်းၵေႃႈၶႅၼ်းၼိတ်ႉၼိုင်ႈ၊ ၸုင်ၸၢၼ်ၵၼ် ၸွႆႈၵၼ်လႆႈၼၼ်ႉၼႃႇ။ ပိူၼ်ႈၵေႃႈႁဵတ်းလႆႈ ၵဝ်ၵေႃႈႁဵတ်းလႆႈၵႃႈ၊ ပိူၼ်ႈၵေႃႈပဵၼ်ၵူၼ်း ၵဝ်ၵေႃႈပဵၼ်ၵူၼ်းၵူၺ်းလူး ၼၼ်ႉၼႃႇ။ မၼ်းၵေႃႈတေပႄႉဢူၵ်းပႄႉၸႂ်ၵႂႃႇ။ ၽွၼ်းလီဢၼ်လႆႈမႃးၸၢင်ႈတိုဝ်းၵမ် ၽွမ်ႉၵၼ်ၼႆႉ ၽွၼ်းလီမၼ်းၼမ်ၼႃႇ၊ ဢၢၼ်ႇၼပ်ႉၶပ်ႉၵေႃႈဢမ်ႇလႆႈဢႃႈ။ ပိူၼ်ႈဢွၼ်ၵၼ်ႁဵတ်းၼၼ်ႉ ဢမ်ႇၸႂ်ႈဝႃႈမိူဝ်ႈလဵဝ်ၵူၺ်း။ ၵႃႈပၢၼ်ၽြႃးပဵၼ်ၸဝ်ႈၵေႃႈ ပဵၼ်မူႇပဵၼ်ၽုင်ဢႃႈ၊ ပိူၼ်ႈဢွၼ်ၵၼ်ထွမ်ႇတြႃး ၸၢင်ႈတြႃးၼႆႉ ၵႂႃႇၼွၼ်းဝတ်ႉၼွၼ်းဝႃး ပဵၼ်မိုၼ်ႇပဵၼ်ႁဵင်မၼ်းၼႃႇ၊ ပိူၼ်ႈၵႂႃႇၼွၼ်းၵႂႃႇၸၢင်ႈ ၼင်ႈၸွမ်းၵၼ်ၼႆႉ။ မိူၼ်ၼင်ႇသင်ႇၶႃႇရႁၢၼ်းၼႆႉ ပိူၼ်ႈမႃးၶေႃႁူဝ်ၶေႃႈတြႃးယဝ်ႉၼႆၵေႃႈ ၵႂႃႇၼင်ႈၸွမ်းၵၼ်ၼင်ႇၵဝ်ႇ။ ၼင်ႈငဝ်ႈမႆႉၵေႃႈ မၼ်းဢမ်ႇၸႂ်ႈဝႃႈႁၢင်ႇၵၼ်ၵႃႈႁိုဝ်၊ တေႃႈတႄႉလႆႈယိၼ်းသဵင်ၵၼ်ၼႃႇ။ ပိူၼ်ႈၵေႃႈႁဵတ်းၸိူင်ႉၼၼ်မၼ်းမူတ်းဢႃႈ၊ ယူႇလၢႆလၢႆ မၼ်းၸွႆႈၵၼ်လႆႈၼၼ်ႉၼႃႇ။ ၵမ်ႈၼမ်ၼႆႉ ဢၼ်တေၵႂႃႇယူႇႁင်းၵူၺ်း ၸၢင်ႈႁင်းၵူၺ်းၼႆႉ လႆႈတြႃးၵႂႃႇၼႆႉ မၼ်းၵႄႇၼႃႇ၊ မၼ်းဢမ်ႇပေႃးမီး။ မိူၼ်ၼင်ႇၸဝ်ႈသႃႇရိပုတ်ႉတရႃႇၶဝ်ဝႃႈ ၸဝ်ႈမွၵ်ႉၵလႃႇၶဝ်ဝႃႈ ၼၼ်ႉတႄႉၵေႃႈ ၶဝ်လႆႈတြႃး ၶဝ်မိူဝ်းၼင်ႈ ဢၼ်ၼႆႉၵေႃႈပဵၼ်ဢၼ်ၼိုင်ႈ။ ၵူၺ်းၵႃႈ ၵမ်ႈၼမ် ဢၼ်တီႈပဵၼ်ပၵတိသႃႇဝၵ ဢၼ်ဝႃႈၼၼ်ႉ ဢၼ်ဢမ်ႇမီးသၢႆမၢႆ ဢမ်ႇမီးၸိုဝ်ႈသဵင်ၼႆႉ ပိူၼ်ႈႁွင်ႉဝႃႈ ပၵတိသႃႇဝၵ။ ဢၼ်ၼၼ်ႉၼႆႉၵေႃႈ တေလႆႈၼင်ႈၸွမ်းၵၼ်၊ တေလႆႈၸၢင်ႈၸွမ်းၵၼ်၊ တေလႆႈၸုင်ၸၼ်ၵၼ်၊ ပိူၼ်ႈႁဵတ်းၸိူင်ႉႁိုဝ် ၵေႃႈၵႃႈလႆႈႁဵတ်းမိူၼ်ပိူၼ်ႈသဵင်ႈသဵင်ႈ တေလႆႈယူႇၼႂ်းပၵ်းပိူင် ၼၼ်ႉၼႃႇ။ ပေႃးဝႃႈၵဝ်ၶေႃတြႃးၽြႃးပဵၼ်ၸဝ်ႈၵေႃႈ ၽြႃးပဵၼ်ၸဝ်ႈၵေႃႈ ဢဝ်တြႃးပၼ်ၶဝ်ၵႂႃႇ ပေႃးၵေႃႈဢဝ်သတိပထၢၼ်ႇ မၢင်ၵေႃႉၵေႃႈဢဝ်သမႃႇပထၢၼ်ႇသီႇ ပေႃးသတိပထၢၼ်ႇသီႇ ဢိထိပတသီႇ ပေႃးၵေႃႈ ဢဝ်ဢိၼ်ႇတရိယႁႃႈ ၽလႁႃႈ ပၼ်ၵႂႃႇ ၸႂ်ႈၵေႃႈ ဢရိယမၵ်ႉၵပႅတ်ႇပိူင် ဢၼိၸ်ႉၸ တုၵ်ႉၶ ဢၼတ်ႉတ ၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတၼႆၼႆႉ မၼ်းၵေႃႈယဝ်ႉတႄႉ ၵေႃႉလႂ်ၵေႃႉၼၼ်ႉလႄႈ ၵူၺ်းၵႃႈ မၼ်းမႃးယဝ်ႉၶိုၼ်းတီႈဢၼတ်ႉတသဵင်ႈသဵင်ႈၵူၺ်းၼင်ႇၵဝ်ႇ ၵူၺ်းၵႃႈ ဢဝ်လႂ်ပဵၼ်ပိုၼ်ႉထၢၼ်မၼ်းၼႆၵေႃႈ ၵေႃႈ ၽြႃးပဵၼ်ၸဝ်ႈၵေႃႈပၼ်ၵႂႃႇ ၵႂႃႇၸၢင်ႈၵႂႃႇတိုဝ်းၵႂႃႇၵမ်ဢဝ်ၵေႃႈ ဢမ်ႇႁိုင်ၼၢၼ်းၵေႃႈ ပဵၼ်ဢရိယႃႇ ပဵၼ်ရႁၢၼ်းတၢင်ႇၵႂႃႇႁင်းၽႂ်ႁင်းမၼ်းၼႃႇ။ ၵွပ်ႈပိူဝ်ႈၼၼ်ၼႃႇ မၼ်းမီးလွင်ႈတၢင်းသူၼ်ၸႂ်ၵၼ်ၼၼ်ႉၼႃႇ။ ၵမ်ႈၼမ် မၼ်းယူႇၵေႃႉလဵဝ် ႁဵတ်းၵေႃႉလဵဝ်ၼႆႉ မၼ်းမီးၵႄႇၼႃႇ။ ပေႃးဢမ်ႇၸႂ်ႈပဵၼ်ၸဝ်ႈဢၵ်ႉၵရသႃႇဝၵ မႁႃႇသႃႇဝၵ ၸိူင်ႉၼႆတႄႉ မၼ်းၼပ်ႉတေႃႇတေႃႇ တေလႆႈ တေႁဵတ်းလႆႈၼႃႇ။ ၵွပ်ႈပိူဝ်ႈဝႃႈ တူဝ်ႁင်းၵူၺ်းဢၼ်ၼၼ်ႉၼႃႇ မၼ်းဢဝ်ၸႂ်ဝႃႈၼႃႇ။ ပေႃးလႆႈႁဵတ်းၸွမ်းၵၼ် သွင်ၵေႃႉ သၢမ်ၵေႃႉ သီႇၵေႃႉ မၼ်းၵေႃႈၶႅၼ်းၼိတ်ႉၼိုင်ႈ၊ မၼ်းၵေႃႈႁူႉဢၢႆတူဝ်မၼ်းယူႇ။ မၼ်းၵေႃႈႁဵတ်းႁိုဝ် ဢေႃႈ ပိူၼ်ႈၵေႃႈၼင်ႈလႆႈ ၵဝ်ၵေႃႈၼင်ႈလႆႈ၊ ပိူၼ်ႈႁဵတ်းလႆႈ ၵဝ်ၵေႃႈႁဵတ်းလႆႈ၊ ပိူၼ်ႈၼိုင်ၵေႃႈ ၵဝ်ၼိုင်၊ ပိူၼ်ႈတၢင်ႇသုင်လႆႈၵေႃႈ ၵဝ်တၢင်ႇသုင်လႆႈၵႃႈၼႆ။ ၵူၺ်းၵႃႈ မႃႇၼမဵဝ်းၼႆႉ လႆႈလီမီးၼႃႇ။ မၼ်းပဵၼ်မႃႇၼ လွင်ႈတၢင်းၶႂ်ႈႁၼ်တြႃး ၶႂ်ႈႁၼ်တုၵ်ႉၶဝႆႉၼၼ်ႉၼႃႇ။ ဢၼ်ႁဝ်းၼင်ႈႁိုင်ၼႆႉ ယွၼ်ႉပိူဝ်ႈႁၼ် ၵွပ်ႈပိူဝ်ႈၶႂ်ႈႁၼ်တုၵ်ႉၶ။ ပေႃးႁၼ်တုၵ်ႉၶၼႆ ၸႂ်မၼ်းတေၼိမ်ၼႃႇ။ ပေႃးႁၼ်ၸဵပ်းဝႆးၵေႃႈ ၸႂ်မၼ်းၼိမ်ဝႆး။ ပေႃးဢမ်ႇပႆႇႁၼ်ၸဵပ်းဝႆးၼႆ ၸႂ်မၼ်းဢမ်ႇၼိမ် ပိဝ်ဢႃႈ။ ဢဝ်ၵႂႃႇသွႆး ထႅပ်းပဵၼ်ပၢၵ်ႇပဵၼ်မိုၼ်ႇပဵၼ်ႁဵင်ၵေႃႈ ဢမ်ႇထႅပ်းလႆႈ ၵႂႃႇတိၵ်းတိၵ်းဢႃႈ ၸႂ်ၼႆႉ။ ၸွင်ႇဝႃႈ ပေႃးမၼ်းႁၼ်ၸဵပ်း ႁၼ်ၵဝ် ႁၼ်တုၵ်ႉၶမႃးယဝ်ႉၼႆ မၼ်းၵႂႃႇလဵၼ်ႈလႄႇတီႈလႂ်ၵေႃႈ ပွၵ်ႈမႃးၶိုၼ်းမူတ်းမူတ်းဢႃႈ။ ၵႂႃႇတၢင်းလင်ၵေႃႈ တိုတ်ႉမႃးၶိုၼ်းဢႃႈ၊ ၵႂႃႇတၢင်းၼႃႈၵေႃႈ တိုတ်ႉမႃးၶိုၼ်းဢႃႈ၊ ၵႂႃႇႁွတ်ႈၸွတ်ႇထိုင်တီႈလႂ် ၽဝပုင်ႇလႂ်ၵေႃႈ ပွၵ်ႈမႃးၶိုၼ်းယူႇတီႈလႂ်သဵင်ႈသဵင်ႈဢႃႈ။ တႄႇပေႃးပဵၼ်ၼၼ် မၼ်းမႃးပဵၼ်ဢၼ်ၼိုင်ႈဢၼ်လဵဝ်ဢႃႈ။ ပေႃးမၼ်းပဵၼ်ဢၼ်ၼိုင်ႈဢၼ်လဵဝ်ၼႆႉ ႁဝ်းတတ်းၼႆႉ မၼ်းတေလၢႆ။ ပေႃးဝႃႈမၼ်းပဵၼ်လၢႆလၢႆဢၼ်ဝႆႉၼႆ ဢၼ်လႂ်ၵေႃႈလီ ဢၼ်လႂ်ၵေႃႈလီတတ်းၼႆ မၼ်းၶၢတ်ႇလႆႈတႄႉၼၼ်ႉ။ ဢၼ်ၼိုင်ႈပုတ်း ဢၼ်ၼိုင်ႈၶၢင်ႉ ဢၼ်ၼိုင်ႈပုတ်း ဢၼ်ၼိုင်ႈၶၢင်ႉ တိၵ်းတိၵ်းဢႃႈ။ ပေႃးမၼ်းယင်းတိုၵ်ႉမီးသွင်သၢမ်ဢၼ်ယူႇ ပေႃးမိူဝ်ႈလႂ်မၼ်းမီးဢၼ်ၼိုင်ႈဢၼ်လဵဝ်ၼႆႉ ႁွင်ႉဝႃႈ ဢၼုလေႃးမၺၢၼ်ႇ မၼ်းၸုပဵၼ်ဢၼ်ၼိုင်ႈဢၼ်လဵဝ် ဢၼုလေႃးမၺၢၼ်ႇၼႃႇ။ မၼ်းၵႂႃႇၽူင်ႉပိဝ်တင်းလၢႆဢႃႈ။ မၼ်းႁၼ်ၵဝ် ႁၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼၼ်ႉၼႃႇ ၼၼ်ႉၼႃႇ ၸႂ်ပေႃးလီၵူဝ်တေၶၢတ်ႇၼႃႇ ၼၼ်ႉၼႃႇ မၼ်းႁၼ်ၵဝ်လီဢႃႈ။ လူဝ်ႇႁၢၼ်ႉႁၢၼ်ႉလႄႈ လႆႈၸုၼ်ႉၼႆႉၼႃႇ ပိူင်လူင်မၼ်းၵေႃႈ ၵူႈၸိူဝ်ႉၵူႈလွင်ႈ တီႈဢၼ်မၼ်းၵႂႃႇၼၼ်ႉၼႆႉ ၸွင်ႇဝႃႈတေလႆႈဢဝ်ၺၢၼ်ႇပိင်ႇၺႃႇလႄႈ ႁၼ်ၼႆလႄႈဝူၼ်ႉ ႁၼ်ၼႆလႄႈဝူၼ်ႉ ၼႆသွၼ်တူဝ်သွၼ်ၸႂ် ႁိုင်ပေႃးပွင်ႇၸႅင်ႈလႅင်းၸႂ် ဢၼ်တီႈမိူဝ်းႁၼ်ယူႇမိူဝ်ႈလဵဝ်ၼႆႉ ႁၼ်ၽိတ်းဢိူဝ်ႈၼႆ တီႈဢၼ်မိူဝ်းဝူၼ်ႉယူႇမိူဝ်ႈလဵဝ်ၼႆႉ ဝူၼ်ႉၽိတ်းဢိူဝ်ႈၼႆ ဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈၼႆႉ ဝူၼ်ႉမၢၼ်ႇမႅၼ်ႈၼႆႉၵႂႃႇ ၵိုၵ်းၸပ်းဝႆႉ လွင်ႈတၢင်းႁၼ်ၽိတ်းဝူၼ်ႉၽိတ်းဢႃႈ။ ၵွပ်ႈပိူဝ်ႈမၼ်းမီးဝႆႉသေႇသေႇ လွင်ႈတၢင်းႁၼ်ၽိတ်းဝူၼ်ႉၽိတ်း မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပၼႆႉ မၼ်းၸွမ်းႁဝ်းသေႇသေႇၼၼ်ႉ။ ပေႃးမၼ်းၸွမ်းမႃးသေႇသေႇ ပေပွႆႇႁႂ်ႈမၼ်းၵႂႃႇလၢႆဢွၵ်ႇလၢႆလၢႆ။ ပေႃးႁဝ်းမေႃဝူၼ်ႉမေႃႁၼ်ၼႆၼႆႉ မၼ်းတေမႃးၼီႈၸႃႁဝ်းတိၵ်းတိၵ်းဢႃႈ၊ မၼ်းတေၼမ်ၶိုၼ်ႈတိၵ်းတိၵ်းဢႃႈ၊ ဢၼ်ဝႃႈမၼ်းတေၵႄႇလူင်းဢမ်ႇမီး။ ပေႃးဝႃႈလွင်ႈတၢင်းႁၼ်မၢၼ်ႇမႅၼ်ႈမႃးယဝ်ႉ ဢဝ်လွင်ႈတၢင်းႁၼ်ၽိတ်းမႃးယဝ်ႉၵေႃႈ ဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈၼၼ်ႉ ၵႅမ်ၸွမ်းမၼ်း။ မၼ်းႁၼ်ၽိတ်းၵေႃႈ သွၼ်ႁႂ်ႈမၼ်းႁၼ်မၢၼ်ႇမႅၼ်ႈၼႆ။ မၼ်းဝူၼ်ႉၽိတ်းၼႆၵေႃႈ သွၼ်ႁႂ်ႈမၼ်းဝူၼ်ႉမၢၼ်ႇမႅၼ်ႈၼႆ။ မိတ်ႉသႃႇတိတ်ႉထိၵိူတ်ႇမႃးၼႆၵေႃႈ ဢဝ်သမ်ႇမႃႇတိတ်ႉထိၶဝ်ႈတိုၵ်းသႂ်ႇ။ မိတ်ႉသႃႇသင်ႇၵပ်ႉပ ပေႃႇမႃးၼႆၵေႃႈ ဢဝ်သမ်ႇမႃႇသင်ႇၵပ်ႉပ တေႃႇတိုၵ်းသႂ်ႇ။ မၼ်းပဵၼ်ၵူႈႁၢႆႉ တီႈမၼ်းပဵၼ်ဝႆႉသေႇသေႇလႄႈ ႁဝ်းသမ်ႉလူဝ်ႇလႆႈၽိုၵ်းၵူႈလီဝႆႉလႄႈ လွင်ႈတၢင်းၵၢၼ်ဝိပသ်သၼႃႇၼႆႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢၼ်ၼႆႉ ပိူင်လူင်လိူဝ်ပိူၼ်ႈဢႃႈ။ ႁွင်ႉဝႃႈပိင်ႇၺႃႇၼႆႉ ပေႃးဝႃႈမၼ်းၶဝ်ႈၶွၵ်ႈလီလီယဝ်ႉၼႆတႄႉၵေႃႈ မၼ်းပေႃးႁိူဝ်ႉဢဝ်ဢႃႈ။ မိူၼ်ႁဝ်းပွႆႇၽုင်ဝူဝ်းဢွၵ်ႇ ပွႆႇၽုင်ဝူဝ်း ၽုင်ၵႂၢႆး ၽုင်ပႄႉ ၸိူဝ်းၼႆႉ ၽုင်ပဵတ်း ၽုင်ၵႆႇ ၸိူဝ်းၼႆႉ ဢွၵ်ႇၵႂႃႇ ၶိုဝ်းမၼ်းၵေႃႈယူႇၸွမ်းထိူၼ်ႇၸွမ်းပႃႇ ၶိုဝ်းမၼ်းၵေႃႈဢႅဝ်ႇလႄႇႁႃၵိၼ် ၼႆၼႃႇ။ မိူဝ်ႈမၼ်းပႆႇမႃးၼႆႉ တေလႆႈႁႃၵူႈၸိူဝ်ႉၵူႈလွင်ႈဢႃႈ။ ထုၵ်ႇတီႈႁႃတၢင်းဢွၵ်ႇၵေႃႈလူဝ်ႇႁႃ၊ ထုၵ်ႇတီႈႁႃတၢင်းတူၵ်းၵေႃႈလူဝ်ႇႁႃ၊ ထုၵ်ႇတီႈႁႃတၢင်းႁွင်ႇၵေႃႈလူဝ်ႇႁႃ။ ပေႃးမိူဝ်ႈလႂ်လႄႈ မၼ်းမႃးၸူးၶွၵ်ႈမၼ်းၼႆၼႆႉ မၼ်းပဵၼ်ဢၼ်မႆႈၸႂ်ၶမ်ၸႂ်ဝႆႉယူႇဢႃႈ။ ပေႃးမိူဝ်ႈလႂ်မၼ်းမႃးၸူးၶွၵ်ႈမၼ်းယဝ်ႉၵေႃႈ မၼ်းပဵၼ်တီႈဢၼ် မေႃဝႆႉဝၢင်းၸႂ်ႁဝ်း ႁဝ်းဢမ်ႇပေႃးလႆႈမႆႈၸႂ်ယွၼ်ႉမၼ်းဢႃႈ။ ႁဝ်းလူဝ်ႇမီးၼႃႈတီႈတူၺ်းၵႂႃႇတိၵ်းတိၵ်း ၵေႃႈဝူၼ်ႉဝၢင်းပဵၼ်ဢၼတ်ႉတတိၵ်းတိၵ်း၊ ဢမ်ႇပေႃးလူဝ်ႇလႆႈမီးၵရိယႃႇမၼ်းၼမ်၊ ဢမ်ႇပေႃးလူဝ်ႇလႆႈၸႂ်ႉၺၢၼ်ႇၼမ်ၵေႃႈႁိုဝ်။ ပိူင်တႅၵ်ႈမၼ်းပဵၼ်ၸိူင်ႉၼၼ်ၼႃႇ။ ပေႃးႁၼ်ၸဵပ်း ပေႃးႁၼ်ၵဝ်မႃးယဝ်ႉၵေႃႈ ပွင်ႇဝႃႈ ဝူဝ်းၼႆႉၶဝ်ႈၶွၵ်ႈယဝ်ႉဢႃႈ။ ဝူဝ်းၵႂၢႆးၼႆႉၶဝ်ႈၶွၵ်ႈယဝ်ႉဢႃႈ။ တူဝ်သတ်းတူဝ်လဵင်ႉ ဢၼ်ႁဝ်းလႆႈလဵင်ႉ ႁဝ်းဝႃႈပိူင်မၼ်းပဵၼ်ၸိူင်ႉၼၼ်ၵႃႈ။ ႁဝ်းယၢမ်ႈလဵင်ႉဝူဝ်းလဵင်ႉၵႂၢႆးၼႆႉ လဵင်ႉပဵတ်းလဵင်ႉၵႆႇၼႆႉ ၸိူင်ႉၼႆ မၼ်းၼမ်ၼႃႇ။ မၼ်းမိူၼ်ၼၼ်ဝႃႈ။ ၵမ်းၵႂႃႇမႆႈၸႂ်တူဝ်ၼႆႉ ၵမ်းၵႂႃႇမႆႈၸႂ်တူဝ်ၼႃႈ သုၵ်ႉသၵ်ႉမူတ်းဢႃႈ။ မိူဝ်ႈလႂ်ၵေႃႈ မၼ်းၸူႉလႆႈပွၵ်ႈ ၵုမ်ႇၵႂႃႇပဵၼ်ဢုပႃႇတၢၼ်ႇ ၵုမ်ႇၵႂႃႇပဵၼ်ၸႂ် တိတ်းၸႂ်တွႆႇၸွႆႈယူႇၼၼ်ႉၼႃႇ။ ဢၼ်ၼႆႉႁဝ်းဝႃႈပိူင်မၼ်း ၶိုဝ်းမၼ်းသပ်းလႅင်း ႁဝ်းပေႃးႁၼ်ၼမ်ႉႁၼ်တူဝ်ၼၼ်ႉ ပေႃးမႃးၶဝ်ႈၶွၵ်ႈလီလီယဝ်ႉၼႆၵေႃႈ ႁဝ်းလူဝ်ႇႁတ်းႁတ်းလႄႈလႄႈ လူဝ်ႇၼင်ႈယူႇတီႈႁိူၼ်းလီလီ ဢမ်ႇပေႃးလူဝ်ႇလႆႈလႅၼ်ႈၵႂႃႇတၢင်းၼႆႉတၢင်းၼၼ်ႉ ဢမ်ႇပေႃးလူဝ်ႇလႆႈလႅၼ်ႈဢွၵ်ႇႁူဝ်ဝႃႈ ပိူင်လူင်မၼ်းၼႃႇ။ မိူဝ်ႈမၼ်းပႆႇၼိမ်ၼႆႉၵႂႃႇ မၼ်းယူႇဢမ်ႇၶၢမ်ႇလႆႈ ၶႂ်ႈၵႂႃႇလႂ်ၵေႃႈၵႂႃႇတိၵ်းတိၵ်းဢႃႈ။ ဝႆးလိူဝ် ၸႂ်ႁဝ်းၼႆႉ မၼ်းဝႆးလိူဝ်ၵႃး ဝႆးလိူဝ်ႁိူဝ်းမိၼ်ၵွၼ်ႇၼႃႇ ဝႆးလိူဝ်ၸေႃႇတူႉၵွၼ်ႇၼႃႇ ၸႂ်ၼႆႉ။ ပေႃးဝူၼ်ႉမႃးၵႂႃႇၵမ်းၼႆႉ ပေႃးၵႂႃႇႁွတ်ႈၵုင်းထဵပ်ႈဢႃႈ ဢၼ်ဝႆးလိူဝ်ၸႂ်ၼႆႉ ဢမ်ႇမီးဢၼ်လႂ်တင်းၼၼ်ႉ။ မၢင်ပွၵ်ႈၵေႃႈ ႁွတ်ႈထိုင်မိူင်းသၢင်မိူင်းၽီပုၼ်ႉၼႃႇ ၵေႃႈႁွတ်ႈၼိူဝ်လိူၼ်ပုၼ်ႉ ၼိူဝ်လၢဝ်ပုၼ်ႉၼႃႇ တၢင်းဝႆးမၼ်းၼၼ်ႉ ၵၼ်ၼၼ်ႉၼႃႇ။ မိူဝ်ႈမၼ်းတိုၵ်ႉပဵၼ်ၵႂႃႇၸိူင်ႉၼၼ်ၼၼ်ႉၼႆႉ ၵွပ်ႈပိူဝ်ႈဝႃႈ ဢၼ်လႂ်ဢဝ်ပဵၼ်ၼႃႇ ၵွပ်ႈပိူဝ်ႈမိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ ဢဝ်ပဵၼ်ၼႃႇ ၵွပ်ႈပိူဝ်ႈလွင်ႈတၢင်းႁၼ်ၽိတ်းဝူၼ်ႉၽိတ်း ဢဝ်ပဵၼ်ၼႃႇ။ ပေႃးဢမ်ႇဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၼႆ ၵိုၵ်းၸွမ်းၼႆၼႆႉ ဢမ်ႇမီးၶွပ်ႇမီးလႅၼ်ဢႃႈ ၵႂႃႇပေႃးသုတ်းပေႃးတိုၵ်းဢႃႈ ဢမ်ႇမီးမိူဝ်ႈယဝ်ႉၼႆပွၵ်ႈဢႃႈ။ ၼႂ်းၽဝတၢၼ်ႇႁဝ်းတေၵိူတ်ႇတၢင်းၼႃႈၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢၼ်ႁဝ်းၵိူတ်ႇၵိူတ်ႇတၢႆတၢႆမႃး မိူဝ်ႈတၢင်းလင်ၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢၢၼ်ႇၼပ်ႉၶပ်ႉပေႃးဢမ်ႇလႆႈဢႃႈ။ ၵမ်းၼႆႉ ဢၼ်ႁဝ်းတေတၢႆဢႃႈ ၵိူတ်ႇထႅင်ႈတၢင်းၼႃႈၼၼ်ႉၼႆၵေႃႈ ၶိုၼ်းတေဢမ်ႇဢၢၼ်ႇၼပ်ႉၶပ်ႉလႆႈဢႃႈ။ ပေႃးဢမ်ႇႁူႉလွၵ်းလၢႆးမၼ်းၼႆ ပွႆႇႁႂ်ႈမၼ်းၵႂႃႇၵႃႈဝႃႈၵႃႈပဵၼ်ၼၼ်ႉ ၸွင်ႇဝႃႈလွၵ်းလၢႆးၼင်ႇႁိုဝ်လႄႈ တေႁူႉႁၼ်တၼ်းၸွမ်းမၼ်းၼၼ်ႉ လိူဝ်သေလွင်ႈတၢင်းဝိပသ်သၼႃႇ လိူဝ်သေၼင်ႈဢဝ်ႁႂ်ႈၸဵပ်းၵိူတ်ႇ ၼင်ႈဢဝ်ႁႂ်ႈတုၵ်ႉၶၵိူတ်ႇ ၼႂ်းၵၢင်ၵႄႈပတိၸ်ႉၸသမုပ်ႉပၢတ်ႈၼၼ်ႉ ၼႂ်းတၼ်ႇႁႃႇလႄႈဝေႇတၼႃႇၼၼ်ႉ တေလႆႈဢွၵ်ႇၵႄႈၼၼ်ႉၼႃႇ။ တေလႆႈပိုင်ႈဢိင်လိူဝ်သေတုၵ်ႉၶ ၼမ်ၼမ်ႁၢဝ်ႈႁၢဝ်ႈႁႅင်းႁႅင်းဢႃႈ။ တၼ်ႇႁႃႇမၼ်းတေသိုပ်ႇၵႂႃႇတၢင်းၼႃႈၼႆႉ ၵွပ်ႈပိူဝ်ႈမၼ်းၶႂ်ႈထူပ်းတုၵ်ႉၶ ၵွပ်ႈပိူဝ်ႈမၼ်းၸိူၵ်ႈသုၶ မၼ်းၸင်ႇလႆႈၵိူတ်ႇၶိုၼ်ႈပဵၼ်တၼ်ႇႁႃႇ။ ၵွပ်ႈပိူဝ်ႈဝႃႈမၼ်းလႆႈၸိူၵ်ႈဝႆႉယဝ်ႉဢႃႈ ဝေႇတၼႃႇမၼ်းၸပ်းဢူၵ်းၸပ်းၸႂ်ဝႆႉယဝ်ႉၼႆ မၼ်းၸင်ႇလႆႈၵိူတ်ႇတၼ်ႇႁႃႇ။ တႄႉမၼ်းယၢမ်ႈၸိူၵ်ႈယၢမ်ႈလႆႈယၢမ်ႈပဵၼ်ၼၼ်ႉ မၼ်းမုင်ႈမွင်းလီလီဢႃႈ တၼ်ႇႁႃႇတူဝ်ၼၼ်ႉ မၼ်းၶႂ်ႈလႆႈမိူၼ်ၼင်ႇမၼ်းယၢမ်ႈလႆႈ၊ ၶႂ်ႈထွမ်ႇမိူၼ်မၼ်းယၢမ်ႈထွမ်ႇ၊ ၶႂ်ႈႁၼ်လႆႈမိူၼ်ၼင်ႇမၼ်းယၢမ်ႈႁၼ်ဝႆႉ၊ ၶႂ်ႈၼူမ်မိူၼ်ၼင်ႇမၼ်းယၢမ်ႈၼူမ်ဝႆႉ ယၢမ်ႈၵိၼ် ယၢမ်ႈထီႉ ယၢမ်ႈၸိူၵ်ႈဝႆႉၼၼ်ႉ မၼ်းၸင်ႇလႆႈၵိူတ်ႇၶိုၼ်ႈတၼ်ႇႁႃႇ။ ၵွပ်ႈပိုင်ႈဢိင်လိူဝ်သေသုၶဝေႇတၼႃႇလႄႈ မၼ်းၸင်ႇလႆႈၵိူတ်ႇတၼ်ႇႁႃႇ။ ပေႃးၵိူတ်ႇတၼ်ႇႁႃႇၼႆ ၸင်ႇလႆႈၵိူတ်ႇဢုပႃႇတၢၼ်ႇ ၸႂ်ၸပ်းၸႂ်ၸွႆး ၵမ်းၼႆႉ မိူဝ်ႈပႆႇလႆႈၵေႃႈ ၸႂ်တိတ်းဝႆႉ ၸႂ်ႁွႆႈဝႆႉ ၵမ်းၼႆႉ ပေႃးဢုပႃႇတၢၼ်ႇယဝ်ႉၵေႃႈ ၵႃႇမၽဝၼႆႉ မၼ်းမႃး ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇ ၽုတ်းမႃး ၵမ်းၼၼ်ႉ။ ပေႃးဢၵုသူဝ်ႇၵၢမ်ႇ ၽုတ်းမႃးၼႆၵေႃႈ မၼ်းသမ်ႉၸဵပ်းတိၵ်းတိၵ်း မၼ်းယိူၼ်ႉၼႃႇ၊ မၼ်းယိူၼ်ႉၼႆၵေႃႈ သမ်ႉၸဵပ်းယူႇတိၵ်းတိၵ်းၼႃႇ။ ၸႂ်မၼ်းပဵၼ်တေႃးသ ပဵၼ်လေႃးၽ မေႃးႁ မႃႇၼ တိတ်ႉထိ မိူဝ်ႈၸႂ်ၶၢတ်ႇၵႂႃႇပုပ်ႉၼႆၵေႃႈ ၵႂႃႇဝႃႈ လူင်းၵႂႃႇပဵၼ်သီႇၽုမ်ႇမိဢႃႈ။ ၵမ်ႈၼမ်ၼႆႉ ပဵၼ်ၸိူင်ႉၼၼ်ၼႃႇ၊ 100 ၼႆႉ 99 ၵူၼ်းၼႆႉ တႃႇမၼ်းတေၶူးၸႂ်လွင်ႈတၢင်းလီၵုသူဝ်ႇၼႆႉ မၼ်းဢမ်ႇမီးဝႃႈ၊ မၼ်းၵႄႇၼႃႇဝႃႈ။ မၼ်းပဵၼ်တီႈဢၼ်ယဝ်ႉဝႆႉဝၢင်းၸႂ်တိူဝ်ႉၼၼ်ႉၼႃႇ။ ပေႃးႁဝ်းဢမ်ႇမေႃ ၵမ်းၼႆႉ ၼႂ်းဝေႇတၼႃႇလႄႈတၼ်ႇႁႃႇ ဢၼ်ႁဝ်းမႃးၵျၢင်ႉတိုဝ်းၵမ်တြႃးၵၼ်ၼၼ်ႉ မၼ်းၶႂ်ႈၸဵပ်းၵိုဝ်ႈၵေႃႈလီ မၼ်းၶႂ်ႈတုၵ်ႉၶၶၢၼ်ၸႂ်ၵိုဝ်ႈၵေႃႈလီ ဢမ်ႇၵူဝ် ဢမ်ႇၵၢၼ်ႉ ဢမ်ႇၶၢၼ်ႉ ဢမ်ႇလိုမ်း ဢမ်ႇဢၢႆ ၸဵပ်းၵိုဝ်ႈၸဵပ်း တုၵ်ႉၶၵိုဝ်ႈတုၵ်ႉၶ ႁူမ်ၸူမ်းလႄႈ ႁပ်ႉတွၼ်ႈဝႆႉသေႇသေႇ။ ပေႃးမီးလွင်ႈတၢင်းႁူမ်ၸူမ်းတုၵ်ႉၶ ႁူမ်ၸူမ်းၸဵပ်းလႄႈ ႁပ်ႉတွၼ်ႈမၼ်းဝႆႉသေႇသေႇၼႆၸိုင် မၼ်းၸၢင်ႈပဵၼ်တၼ်ႁႃလႆႈ။ မၼ်းၸၢင်ႈဢဝ်ၸႂ်ႁဝ်းၵႂႃႇပဵၼ်တၼ်ႁႃလႆႈ။ ဢၼ်ၼႆႉ ႁဝ်းၵေႃႈသမ်ႉၶိုၼ်းဝူၼ်ႉတူၺ်း တီႈၼၼ်ႈလႆႈယူႇၼႆႉ။ မၼ်းပဵၼ်လႆႈယဝ်ႉ တႃႇၼႆႉ ယူႇမၼ်းတေၶၢတ်ႇပႅတ်ႈဢႃႈ။ တႃႇမၼ်းတေဢွၼ်ႁဝ်းၵႂႃႇၼႆႉ ၶႅၼ်းႁၢႆႉယဝ်ႉဢႃႈ။ ၵူၼ်းႁဝ်းၼႂ်းလူၵ်ႈလေႃးၵႃႉၼႆႉ မၼ်းၵူဝ်တုၵ်ႉၶၼေႃႈ။ ထမ်ႇမဢိၵၼ်ႇတရႃႇၼႆႉ မၼ်းမႃးဝႆး ႁိုဝ်ၼမ်ႁိုဝ်ၶႅၼ်းလီၵၼ်ၼၼ်ႉ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်တုၵ်ႉၶ ဢၼ်ၼႆႉ တၢင်းႁၼ်မၢၼ်ႇမႅၼ်ႈလိူဝ် ဢၼ်ၼႆႉၵေႃႈ ဢမ်ႇမီးဢၼ်လႂ်ထႅင်ႈဢႃႈ။ ထမ်းၸႂ်ႁူႉ ႁူႉဝႃႈ တုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ထမ်းၸႂ်ႁူႉ ႁူႉၸဵပ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ၵႅၼ်ႇတူင်ႉ တွၼ်ႇၼႄး သၢၼ်ႇသၼ်ႇဝႆ ၶူမ်ႈတႆႇမႆႈ ၵတ်းဢွၼ်ႇၶႅင် သူႇတုမ်ၸပ်းယၢႆ ၸိုမ်းယွတ်ႇပဵၼ်လု ထမ်းၸႂ်ႁူႉ ႁူႉဢၼ်ၸဵပ်း ၵႅၼ်ႇတူင်ႉ တွၼ်ႇၼႄး သၢၼ်ႇသၼ်ႇဝႆ ၶူမ်ႈတႆႇမႆႈ ၵတ်းဢွၼ်ႇၶႅင် သူႇတုမ်ၸပ်းယၢႆ ၸိုမ်းယွတ်ႇပဵၼ်လုၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ထမ်းၸႂ်ႁူႉ ႁူႉဝႃႈ မၼ်းပဵၼ်ဢၼတ်ႉတ။ ဢၼ်ၼႆႉ လွင်ႈတၢင်းႁၼ်မၢၼ်ႇမႅၼ်ႈၼႆႉ ဝူၼ်ႉမၢၼ်ႇမႅၼ်ႈၼၼ်ႉ တေလႆႈဢဝ်ၼႆႉ ႁဵတ်းၵၢၼ်ဝႆႉသေႇသေႇ။ ၵွပ်ႈပိူဝ်ႈ လွင်ႈတၢင်းႁၼ်ၽိတ်းဝူၼ်ႉၽိတ်းၼႆႉ မၼ်းႁၼ်သင် ဝူၼ်ႉၽိတ်းသင်ၼႆ ႁၼ်ဝႃႈပဵၼ်ၸဵပ်းၵဝ် ပဵၼ်တုၵ်ႉၶၵဝ် ပဵၼ်သႅပ်ႇ ပဵၼ်မႆႈ ပဵၼ်ၵႅၼ်ႇ ပဵၼ်တူင်ႉ ပဵၼ်တွတ်ႇ ပဵၼ်ၸဵပ်းၶွင်ၵဝ် ပဵၼ်သႅပ်ႇ ပဵၼ်မႆႈၶွင်ၵဝ် ၵဝ်ၼၵ်းၼႃ ႁူဝ်ၸဵပ်း ႁူဝ်ၶႆႈ တွင်ႉၸဵပ်း တွင်ႉၶႆႈ ၶႃၶိုၼ်ႈ ဢႅဝ်ၸဵပ်း ဢဵၼ်ပိူင်ႈ ၼႆၵေႃႈယဝ်ႉ။ ယဝ်ႉၵေႃႈ ပိူဝ်ႈမၼ်းမီးလွင်ႈတၢင်းႁၼ်ၽိတ်း ႁၼ်ဝႃႈမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း။ ပေႃးဝႃႈႁၼ်မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်းယဝ်ႉၼႆၵေႃႈ ဝူၼ်ႉၽိတ်းယဝ်ႉၼႆ။ ပေႃးၼၼ်ၵေႃႈ ၵိၼ်ယႃႈပၼ်ၼႆ ၵိၼ်ဢၼ်ၼႆႉပၼ်ၼႆ ဢၼ်ၼၼ်ႉပိူၼ်ႈဝႃႈလီၵေႃႈ ဢဝ်မႃးၵိၼ်ၼႆ ပိူၼ်ႈဝႃႈၶႅမ်ႉၵေႃႈ ဢဝ်မႃးၵိၼ်ၼႆ။ ဢၼ်ၼႆႉ လွင်ႈတၢင်းဝူၼ်ႉၽိတ်း။ ပေႃးၼၼ်ၵေႃႈ ၼိုင်ပၼ်ၽွင်ႈ ၶၢႆႉပၼ်ၽွင်ႈလႄႈ ယၢႆႈပၼ်ၽွင်ႈလႄႈ ပိုတ်ႇတႃ မိုၼ်းတႃ မွင်းၶိင်ႇ မွင်းၶၢဝ်း မွင်းယၢမ်းၽွင်ႈလႄႈ ၸဵပ်းမႃးၵေႃႈ ၽိုၼ်ႉၼိုင်ႈလႄႈ လုၵ်ႉပၼ်မၼ်းၼိုင်ႈလႄႈ။ ဢၼ်ၼႆႉ လွင်ႈတၢင်းဝူၼ်ႉၽိတ်းၼႃႇ မၼ်းတိုၵ်ႉႁဵတ်းၵၢၼ်သေႇသေႇၼႃႇ လွင်ႈတၢင်းႁၼ်ၽိတ်းဝူၼ်ႉၽိတ်းၼႃႇ။ တႃႇတေတေႃႇတိုၵ်းဝႄႉလႆႈ ဢၼ်လွင်ႈတၢင်းႁၼ်ၽိတ်းဝူၼ်ႉၽိတ်းၵေႃႈ ဝႃႈမႃးမိူဝ်ႈၸဝ်ႉ တေလႆႈဢဝ်ႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သွင်ပိူင်ၼႆႉ ထမ်းမီးႁၼ် ႁၼ်တုၵ်ႉၶ ထမ်းၸႂ်ႁူႉ ႁူႉတုၵ်ႉၶပဵၼ်ဢၼတ်ႉတ၊ ထမ်းမီးႁၼ် ႁၼ်ၸဵပ်း ထမ်းၸႂ်ႁူႉ ႁူႉၸဵပ်းပဵၼ်ဢၼတ်ႉတ၊ ထမ်းမီးႁၼ် ႁၼ်ဢမ်ႇၸႂ်ႈႁူဝ် ဢမ်ႇၸႂ်ႈၶႃ ဢမ်ႇၸႂ်ႈမိုဝ်း ဢမ်ႇၸႂ်ႈတူဝ် ထမ်းၸႂ်ႁူႉဝႃႈမၼ်းပဵၼ်ဢၼတ်ႉတ ဢမ်ႇမီးပိူၼ်ႈ ဢမ်ႇမီးႁဝ်း ဢမ်ႇမီးၶဝ် မီးၵဝ်။ ဢၼ်ၼႆႉမၼ်းပဵၼ်လွင်ႈတၢင်းႁၼ်မၢၼ်ႇမႅၼ်ႈ မၼ်းပဵၼ်ဢၼတ်ႉတလႄႈ လွင်ႈတၢင်းဝူၼ်ႉမၢၼ်ႇမႅၼ်ႈ။ လွင်ႈတၢင်းႁၼ်ၽိတ်း ႁၼ်ဝႃႈမီးပိူၼ်ႈ မီးႁဝ်း မီးၶဝ် မီးၵဝ် ဢၼ်ၼႆႉႁၼ်ၽိတ်း။ ယဝ်ႉၵေႃႈဝူၼ်ႉၽိတ်း ပေႃးမီးပိူၼ်ႈၵေႃႈ ဝူၼ်ႉလွင်ႈပိူၼ်ႈ၊ ပေႃးမီးႁဝ်းၵေႃႈ ဝူၼ်ႉလွင်ႈႁဝ်း၊ ပေႃးမီးၶဝ်ၵေႃႈ ဝူၼ်ႉလွင်ႈၶဝ်၊ ပေႃးမီးၵဝ်ၵေႃႈ ဝူၼ်ႉလွင်ႈၵဝ်။ ၵုမ်ႇၵႃႈမီးပိူၼ်ႈ မီးႁဝ်း မီးၶဝ် မီးၵဝ် ဢၼ်ၼႆႉၵေႃႈ ပိူဝ်ႈမီးလွင်ႈတၢင်းႁၼ်ၽိတ်း ဝူၼ်ႉၽိတ်း မၼ်းမီးမိူဝ်ႈယဝ်ႉမိူဝ်ႈသုတ်း။ တီႈဢၼ်ၸႂ်ႁဝ်းၽူင်ႉၽူင်ႉပိဝ်ပိဝ် ဢၼ်တီႈႁဝ်းၶီၸႂ်မွင်ၸႂ်ယူႇ ဝူၼ်ႉတၢင်းၼႃႈပွင်ႇတၢင်းလင် ဝူၼ်ႉၵႂႃႇ မီးမိူဝ်ႈယဝ်ႉမိူဝ်ႈသုတ်းၼႆႉ ၵွပ်ႈပိူဝ်ႈယင်းတိုၵ်ႉမီးၵဝ် ၵွပ်ႈပိူဝ်ႈယင်းတိုၵ်ႉမီးပိူၼ်ႈယူႇ ၵွပ်ႈပိူဝ်ႈယင်းတိုၵ်ႉမီးႁဝ်းယူႇ ၵွပ်ႈပိူဝ်ႈယင်းတိုၵ်ႉမီးၶဝ်ယူႇ ၼၼ်ႉပွင်ႇဝႃႈ မၼ်းပဵၼ်ဢၵျွင်းတုၵ်ႉၶ တိုၵ်ႉဝႆႉယူႇဝႆႉသေႇသေႇ။ ပေႃးႁဝ်းဢမ်ႇဢဝ်ဢၵျွင်းတုၵ်ႉၶ ႁႂ်ႈၵွၵ်းဢွၵ်ႇ ဢမ်ႇၽိုၵ်း ဢမ်ႇမေႃပွႆႇၽႃႈဝၢင်း ဢၼ်လႂ်ၽိတ်း ဢၼ်လႂ်ထုၵ်ႇ ဢမ်ႇႁူႉ ဢမ်ႇမေႃမီးလွင်ႈတၢင်းၶတ်းၸႂ်ၼႆၵေႃႈ မၼ်းၵေႃႈၶိုၼ်းတေႁၼ်ၽိတ်းဝူၼ်ႉၽိတ်းၵႂႃႇ တေလႆႈၶွင်ၽိတ်းယူႇတိၵ်းတိၵ်းၼၼ်ႉၼႃႇ။ မၼ်းၶႂ်ႈဝူၼ်ႉၶိုၼ်းၵေႃႈယဝ်ႉ မၼ်းၶႂ်ႈႁၼ်ၸိူင်ႉၵေႃႈယဝ်ႉဢႃႈ တိူၵ်ႈတိူၵ်ႈမၼ်းမႃးၼႆႉ ပေႃးႁဝ်းၼင်ႈ ဢဝ်သၢႆႉထပ်းၶႂႃၵေႃႈလီ ဢဝ်ၶႂႃထပ်းသၢႆႉၵေႃႈလီ ႁဝ်းယႃႇပေၼိုင်ၵေႃႈယဝ်ႉ ႁဝ်းယႃႇပေၽိုၼ်ႉၼၼ်ႉၼႃႇ မၼ်းၸၢင်ႈႁဵတ်းၸိူင်ႉႁိုဝ် တၢင်းလိုၼ်းသုတ်းၵေႃႈ မၼ်းၸၢင်ႈၵႃႈလႆႈမႃးႁႃႁဝ်းမူတ်းဢႃႈ။ ဢၼ်မၼ်းဝူၼ်ႉယူႇ မီးမိူဝ်ႈယဝ်ႉမိူဝ်ႈသုတ်းၼႆႉ မၼ်းၶႂ်ႈႁႂ်ႈႁဝ်းဢွၵ်ႇၵႂႃႇတၢင်းၼွၵ်ႈ မၼ်းၶႂ်ႈႁႂ်ႈႁဝ်းပူၼ်ႉဢႃႈ မၼ်းပဵၼ်ၶိူင်ႈ ပိူၼ်ႈႁွင်ႉဝႃႈ မၼ်းပဵၼ်ၶိူင်ႈဢႃႈ ပေႃးပွင်ႇၵႂၢမ်းတႆးႁဝ်းၼႆႉ မၼ်းပဵၼ်ၵိလေႇသႃႇ မၼ်းပဵၼ်ၶိူင်ႈ ႁပ်ႉတပ်ႉႁဝ်းဝႆႉၵႂႃႇ ဢမ်ႇၶႂ်ႈႁႂ်ႈႁဝ်းပူၼ်ႉ မၼ်းႁႄႉႁဝ်းဝႆႉ မၼ်းတပ်ႉႁဝ်းဝႆႉၵႂႃႇ။ ၵိုတ်း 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 ယႃႇပေမိူဝ်းယဝ်ႉ ပွၵ်ႈၶိုၼ်း မၼ်းမီးသင် ပွၵ်ႈၶိုၼ်းတၢင်းလင် ယူႇမွၵ်ႈၶၼ်ၼႆႉၵေႃႈ ၶႅပ်ႈဢဝ်ဝႃႈ ပဵၼ်ၵူၼ်းၵေႃႈ လီၵႃႈႁိုဝ် တေၶႂ်ႈမိူဝ်းတီႈလႂ်ထႅင်ႈ မၼ်းႁၢမ်ႈႁဝ်းဢႃႈ။ ပေႃးႁဝ်းၶိုၼ်းသိုပ်ႇၼႆႉ မၼ်းၵိုတ်းၵွၼ်ႇ ႁၢမ်ႈၶဝ်ႈ ၶဝ်ႈဢမ်ႇလႆႈၼႆႉ ပဵၼ်ၸိူင်ႉၼၼ်ဝႃႈ။ ႁႄႉႁဝ်းဝႆႉ ဢမ်ႇၶႂ်ႈႁႂ်ႈႁဵတ်းတၢင်းလီဝႃႈ၊ ႁၢမ်ႈႁဝ်းဝႆႉ ဢမ်ႇၶႂ်ႈႁႂ်ႈႁဵတ်းတၢင်းလီဝႃႈ၊ ႁၢမ်ႈယဝ်ႉ ဢမ်ႇၵႃး သမ်ႉႁႄႉႁဝ်းထႅင်ႈဝႃႈ။ ၵိလေႇသႃႇၼႆႉ မၼ်းပဵၼ်ၼၼ်ၼႃႇ။ ၸွင်ႇဝႃႈ ပေႃးႁဝ်းပွင်ႇၸႅင်ႈလႅင်းၸႂ်ၼႆႉ ဢမ်ႇမီးဢၼ်လႂ် တေမႃးႁႄႉမႃးႁၢမ်ႈႁဝ်းလႆႈ။ ပေႃးႁဵတ်းလွင်ႈတၢင်းလီၼႆႉ ဢၼ်ႁႄႉဢၼ်ႁၢမ်ႈ မီးသွင်ပိူင်ဢႃႈ။ ဢမ်ႇၸႂ်ႈဝႃႈ ဢၼ်ၵဝ်ၶႂ်ႈၽိုၼ်ႉၵေႃႈၽိုၼ်ႉၵၼ် မႃးႁၢမ်ႈၵဝ်ဢီႈသင်၊ ၵဝ်ၶႂ်ႈႁဵတ်းၵေႃႈယဝ်ႉ ဢမ်ႇၶႂ်ႈႁဵတ်းၵေႃႈယဝ်ႉဢႃႈ မႃးသင်ႇမႃးသွၼ် မႃးႁႄႉၵဝ်ဢီႈသင် မီးၸႂ်ၵဝ်ၵူၺ်းၼႆ ၵဝ်ၸႂ် မိူဝ်ႈ ၸႂ်ၵိူတ်ႇမႃးလူး ၸႂ်ပဵၼ်ပေႃႈပဵၼ်မႄႈၵဝ်လူး ဢၼ်ၼၼ်ႉ ၶတ်းမဵဝ်းၼၼ်ႉတႄႉ ဢမ်ႇလီၼင်ႇၵဝ်ႇဢႃႈ။ မၼ်းၸွမ်းၵိလေႇသႃႇ။ တၢင်းတီႈၶတ်းႁႂ်ႈမၼ်းမၢၼ်ႇမႅၼ်ႈၼၼ်ႉ မႅၼ်ႈဢႃႈ။ ၵဝ်ႁဵတ်းၶွင်ၵဝ်ဢႃႈ တင်ႈဢထိထၢၼ်ႇဝႆႉလီလီဝႃႈ။ ပေႃးၶႂ်ႈထူပ်းၶႂ်ႈၺႃး ၶႂ်ႈဝႃႈၸွတ်ႇထိုင်တႄႉ မိူၼ်ၼင်ႇၽြႃးပဵၼ်ၸဝ်ႈႁဝ်း ဢထိထၢၼ်ႇ မိူဝ်ႈမၼ်းၸဝ်ႈတေပဵၼ်ပုတ်ႉထၼႃႇ ပေႃးၼင်ႈၶိုၼ်ႈတီႈပလၢင်ႇ ႁူင်းသႅင်တီႈပေႃးထိ ယဝ်ႉၼႆၵေႃႈ တင်ႈဢထိထၢၼ်ႇ တေႃႇၼႆႉၵႂႃႇ ဝၼ်းတၢင်းမိူဝ်းၼႃႈ ၼင်ႈၵႆလွၵ်ႈပႆႇမၼ်းလွၵ်ႈ ၼင်ႈမႁႃႇပတိလီလီယဝ်ႉၵေႃႈ ၼိူဝ်ႉၶႂ်ႈသဵင်ႈ ပွႆႇမၼ်းသဵင်ႈ၊ ဢဵၼ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ လုၵ်ႇၶႂ်ႈႁၵ်း ပွႆႇမၼ်းႁၵ်း၊ လိူတ်ႈၶႂ်ႈႁႅင်ႈ ပွႆႇမၼ်းႁႅင်ႈ၊ ၶႂ်ႈတၢႆၵေႃႈ တိူင်းမၼ်းဢႃႈ။ ပေႃးၵဝ်ဢမ်ႇပဵၼ်ပုတ်ႉထ ၵဝ်တိုၼ်းတေဢမ်ႇလုၵ်ႉတီႈလႂ်။ ၽြႃးပဵၼ်ၸဝ်ႈၵေႃႈ ဢထိထၢၼ်ႇတီႈၼၼ်ႈၼေႃႈ၊ ႁဝ်းၵေႃႈမိူၼ်ၼၼ်ၼႃႇ။ တေႃႈဝႃႈ ထိုင်မိူင်းလႅင်းတိူဝ်ႉ ပႆပိူၼ်ႈပႆပေႃးၵေႃႈဢမ်ႇပေႃး၊ ပိူၼ်ႈၼင်ႈလႆႈၵေႃႈ ၼင်ႈလႆႈၵႂႃႇၼႆ ႁဝ်းၵေႃႈလူဝ်ႇမီးတီႈၼၼ်ႈၼင်ႇၵဝ်ႇ။ ပေႃးၶတ်းမဵဝ်းၼႆႉတႄႉၵေႃႈ မၢၼ်ႇယူႇ မၼ်းၽိတ်းၼႆႉ ဢၼ်လႂ်ၵေႃႈ ဢမ်ႇတေမႃးႁႄႉႁပ်ႉတၢပ်ႈႁဝ်းလႆႈ။ ပေႃးသိုပ်ႇၵႂႃႇတိၵ်းတိၵ်းၼႆႉ မၼ်းၸႂ်ႈဝႃႈ ယၢၼ်ႇပိင်ႇၺႃႇ ဢၼ်ဝႃႈၼၼ်ႉ မၼ်းၸႂ်ႈၵဝ်ၼၼ်ႉၼႃႇ ယၢၼ်ႇပိင်ႇၺႃႇၼၼ်ႉ။ ဝီႇရိယ ဝီႇရိယ လူဝ်ႇလႆႈပႃးၺၢၼ်ႇၸွမ်းၼၼ်ႉၼႃႇ။ ယၢၼ်ႇၼႆႉ ပွင်ႇဝႃႈ မၼ်းၸႂ်ႈၵဝ်ၼႆႉ။ မၢင်ပွၵ်ႈၼႆႉ ႁဝ်းမီးဝီႇရိယ မီးဢထိထၢၼ်ႇ ဢထိထၢၼ်ႇမၼ်းၸၢင်ႈလူႉ ၵွပ်ႈပိူဝ်ႈမီးၺၢၼ်ႇပိင်ႇၺႃႇ ထတ်းၸွမ်းၼၼ်ႉၼႃႇ။ ပေႃးမီးၺၢၼ်ႇပိင်ႇၺႃႇ ထတ်းၸွမ်းၼႆၵေႃႈ ဢထိထၢၼ်ႇမၼ်းလူႉလႆႈ။ ၵၢမ်ႇတီႈဢၼ်ႁဝ်းလႆႈမႃးၵိူတ်ႇမႃးပဵၼ်ၵူၼ်း ၵွပ်ႈပိူဝ်ႈႁဝ်းႁဵတ်းၵၢမ်ႇလီဝႆႉ မႃးၵိူတ်ႇပဵၼ်ၵူၼ်း။ ၼႂ်းလေႃးၵတင်းမူတ်းတင်းသဵင်ႈၼႆႉ ဢၼ်ဝႃႈပိူၼ်ႈလီၵၢမ်ႇလီပဵင်းၵဝ်ၼႆႉ ဢမ်ႇမီးဢၼ်လူဝ်ႇဝူၼ်ႉၸိူင်ႉၼႆ။ ဢမ်ႇၸႂ်ႈဝႃႈလူဝ်ႇၵႂႃႇဝူၼ်ႉ ၵဝ်ၼႆႉၵၢမ်ႇႁၢႆႉလိူဝ်ပိူၼ်ႈယူႇတီႈတႄႉ ဢၼ်ၼၼ်ႉဢမ်ႇလီဝူၼ်ႉ။ လူဝ်ႇဝူၼ်ႉဝႃႈ ၵဝ်ၼႆႉၵၢမ်ႇလီလိူဝ်ပိူၼ်ႈတီႈသုတ်းဢႃႈ၊ ၵၢမ်ႇလီလိူဝ်ၽီသၢင်ၵွၼ်ႇ၊ ၵၢမ်ႇလီလိူဝ်သေၵူၼ်းတင်းမူတ်းတင်းသဵင်ႈၵွၼ်ႇ ဢၼ်ၵဝ်လႆႈမႃးၵိူတ်ႇပဵၼ်ၵူၼ်းၼႆႉ။ ဢၼ်ၼႆႉၶေႃႈတီႈၼိုင်ႈ လူဝ်ႇဢဝ်ၵၢမ်ႇမၼ်းၼႆႉၶဝ်ႈသႂ်ႇ။ ၵေႃႈၼႆ ဝီႇရိယ ပေႃးၼင်ႈတြႃးၵေႃႈပဵၼ် ၼင်ႈၵေႃႈပဵၼ်ဢႃႈ၊ ဢထိထၢၼ်ႇၵေႃႈဢမ်ႇလူႉ။ ပိူၼ်ႈဢွၼ်ၼင်ႈၵႃႈႁိုဝ်ၵေႃႈ ၵဝ်တေယိူၼ်ႉၼႆလႄႈ ၼင်ႈၵႂႃႇ၊ ပိူၼ်ႈၵေႃႈႁဵတ်းလႆႈၵေႃႈ ၵဝ်ႁဵတ်းလႆႈ။ ဢၼ်ၼႆႉသွင်။ သၢမ်မႃး ဢၼ်လႂ်သေဢၼ်ပေႃႇမႃး သတိမၼ်းၸႂ်ႈၵဝ်လူး။ ၵဝ်သမ်ႉတေၵုင်ႇၵႃႈႁၵ်ႉတူဝ်ၵဝ်တၢႆယင်ၼႆ ဢၼ်ၼႆႉပဵၼ်ယၢၼ်ႇ ႁဝ်းဝႃႈ ၵၢမ်ႇ ဝီႇရိယ ၺၢၼ်ႇ သၢမ်တူဝ်ၼႆႉ ပေႃးၶဝ်ႈဢူၵ်းၶဝ်ႈၸႂ်လီလီၼႆၵေႃႈ မၼ်းၸႂ်ႈဝႃႈ လူဝ်ႇမီးၺၢၼ်ႇ ႁူႉတေႃႇထိုင်ပေႃး ႁွတ်ႈထိုင်ၵူၼ်းၼႃႈလၢႆး ဢမ်ႇၸႂ်ႈၼင်ႇၵဝ်ႇ။ မၼ်းထိုင်မွၵ်ႈၵႃႈၼၼ်ႉ ၺၢၼ်ႇဢၼ်ဝႃႈၼၼ်ႉ ႁဝ်းလူဝ်ႇမေႃပွႆႇၽႃႈဝၢင်း တီႈဢၼ်ဝႃႈ မၼ်းဢမ်ႇၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတၼၼ်ႉၼႃႇ။ မၼ်းၽုတ်းပေႃႇမႃးတီႈလႂ်ၵေႃႈ မၼ်းပဵၼ်ဢၼတ်ႉတၼၼ်ႉၼႃႇ။ ၽုတ်းပေႃႇမႃးတီႈတူဝ် ဢမ်ႇၸႂ်ႈတူဝ်ၵဝ်၊ ၽုတ်းပေႃႇမႃးတီႈၸႂ် ဢမ်ႇၸႂ်ႈၸႂ်ၵဝ်၊ ၽုတ်းပေႃႇမႃးတီႈၸဵပ်း ဢမ်ႇၸႂ်ႈၸဵပ်းၵဝ်။ ၵႂႃႇႁႃလွင်ႈတၢင်းၽိတ်းပိူၼ်ႈၵေႃႈ ၽိတ်းၼၼ်ႉ ဢမ်ႇၸႂ်ႈၽိတ်းပိူၼ်ႈ ပဵၼ်ၽိတ်းၵဝ်ၵူၺ်း ဢၼတ်ႉတ။ ဢၼ်ၼႆႉပဵၼ်ၺၢၼ်ႇ ဢမ်ႇၸႂ်ႈမီးယၢင်ႇၺၢၼ်ႇၼၼ်ႉ။ ပေႃးႁဵတ်းၸိူင်ႉၼႆၵႂႃႇတိၵ်းတိၵ်းၼႆၵေႃႈ မၼ်းၵေႃႈတေႁွတ်ႈၸွတ်ႇထိုင်ၵႂႃႇ။ ၼႆႉပွင်ႇဝႃႈ ၵၢမ်ႇ ဝီႇရိယ ၺၢၼ်ႇ မၼ်းၵိုၵ်းၸွမ်းၵၼ်ၵႂႃႇ။ ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ။ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁဝ်းႁၼ် ဢၼ်ႁဝ်းဝူၼ်ႉ ဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ထိုင်ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃးတီႈယူႇတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမ်ႇမႃႇလၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ်ႇမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။